ၼင်ႈၽႃႇဝၼႃႇ 3 ၸူဝ်ႈမူင်း သဵင်မိူင်းၼိူဝ် သဵင်လိုဝ်ႈ သဵင်ယွင်ႈ သဵင်သိပ်းသွင်ပၼ်းၼႃး။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ ထမ်ႇမင်ႇ တီႈၽြႃးထမ်ႇဢၼတ်ႉတၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သင်ႇၶင်ႇ တီႈၽြႃးဢရိယသင်ႇၶၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သိုပ်ႇတေႃႇပႆၼႆႉ လူမ်တိပ်ႉလူမ်တၢၼ်း ၶၼ်ႇထႃႇတင်းႁႃႈၽႃႇၵၢၼ်ၶႃႈ။ ဢိမင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼႆႉ ၶႃႈၶေႃၼွမ်ႉထၢႆတၢၼ်း ႁႂ်ႈၵႄႇၽြႃးပုတ်ႉထၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼႆႉ ၶႃႈၶေႃၼွမ်ႉထၢႆတၢၼ်း ႁႂ်ႈၵႄႇၽြႃးသထမ်ႇမၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼႆႉ ၶႃႈၶေႃၼွမ်ႉထၢႆတၢၼ်း ႁႂ်ႈၵႄႇၽြႃးဢရိယသင်ႇၶၸဝ်ႈၶႃႈလႄႈ။ ဢေႃႈ ဢထိထၢၼ် ပတိပတ်ႉ ၽႃႇဝၼႃႇ ႁႃႁၼ်တတ်းထိုင် ဢၼတ်ႉတႃႇ။ ဢႁင်ႇ ၽၼ်ႇတေႇ ဢၼိၸ်ႉၸဝိပသ်သၼႃႇ တုၵ်ႉၶဝိပသ်သၼႃႇ ဢၼတ်ႉတဝိပသ်သၼႃႇ ၵမ်ႇမထႃႇၼင်ႇ ယႃႇၸႃႇမိ ဢထိထႃႇမိ ၸၵ်ႉၽႃႇဝၼႃႇ ဢေႇၵထႃႇတု ၸၵ်ႉၽႃႇဝၼႃႇ ဝတ်ႉၼႆႉ ၶေႃႁႂ်ႈပီႇတိ သမႃႇထိၸဝ်ႈ ၸုင်မႃးဝင်ၵိူတ်ႇၵႄႇၶႃႈလႄႈ။ ဢၼ်ဝႃႈ ၵႃႇယရုပ်ႈၶႃႈၼႆႉ ဢၼ်ၵႂၢင်ႈသွၵ်ႇယၢဝ်းဝႃး ၼႃၶိုပ်ႈၼိဝ်ႉ တဝ်ႈမီးထႃႇတုတင်းသီႇ ၸုင်မႃးၽၵွပ်ႇလူၺ်ႈၵၼ် ၸင်ႇပဵၼ်ၵႃႇယရုပ်ႈၼႆႉ။ ဢထိ ဢိမသမိင်ႇ ၵႃႇယေ ပထဝီထႃႇတု ဢႃႇပေႃးထႃႇတု တေႇၸေႃးထႃႇတု ဝႃႇယေႃးထႃႇတု ယႃႇၸႃႇမိ ဢထိထႃႇမိ။ ဢေႃႈ ၵူမ်ႈႁူဝ်ၼူပ်ႉလူင် သူမ်မႃး ၽြႃးဢရိယပႅတ်ႇၸဝ်ႈ ထုၵ်ႉထုၵ်ႉၽြႃးဢူင်ႇၶႃႈ။ ၽြႃးဢရိယၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈၼႆႉၵေႃႈလီ ဢၼ်ၶႃႈႁဝ်းဝဝ်ႇလူႉသေလႄႈ ၼႂ်းၵမ်လူင်သၢမ်ၽၵၢၼ်။ ၼိုင်ႈ လႆႈလႃႈၼိုၵ်ႉၽိတ်း၊ သွင် လႆႈႁူႉၸႃၽိတ်း၊ သၢမ် လႆႈၵႃႈတမ်းၽိတ်း မႃးတင်းလၢႆမူၼ်းၸိူဝ်းၼၼ်ႉ တီႈၽြႃးဢရိယၸဝ်ႈ တူၼ်လႂ်တူၼ်ၼိုင်ႈၵေႃႈလီ ဢတိတပူၼ်ႉမႃးၵေႃႈလီ ပၸ်ႉၸုပၼ်ႇၼ မိူဝ်ႈလဵဝ်ၵေႃႈလီ ၶေႃႁႂ်ႈတၢၼ်ႈၸဝ်ႈ တၢင်တူဝ်ၽြႃးဢရိယၸဝ်ႈတင်းလၢႆမူၼ်း ၶႃႈမႃးလႃႈ လူတ်းပူတ်းပူင် တူဝ်သႃႇၼုတူတ်ႈ လူတ်းဢႁူဝ်သီၵမ် ဝဝ်ႇႁႂ်ႈပဵၼ်ပႃပထမ်ႇ ဢၼ်ၸၢင်ႈပဵၼ်ဢူမ်ထလၢႆး ႁႄႉႁပ်ႉတပ်ႉမၵ်ႉၽူၼ်ၼိပ်ႉပၢၼ်ႇ ဢၼ်ၸၵ်းၵိူတ်ႇၶိုၼ်ႈမႃးပၢႆးၼႃႈၼၼ်ႉ ယႃႇၵၢတ်ႇယႃႇၵႃးသေၵမ်းလူၺ်ႈတိူဝ်ႉ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သေ ဝဝ်ႇလူႉလႄႈ လႅၼ်ႇၼိုင်ႈ ၽိတ်းလႄႈ ဢူၺ်းၸႃႇ ၽိတ်းလႄႈ ၵႃႈတမ်း ၽိတ်းၽိတ်း မႃးတီႈတူၼ်တူဝ်ၸဝ်ႈ တင်းလင်ၵေႃႈလီ မိူဝ်ႈလဵဝ်ၼႆႉၵေႃႈလီ ၵေႃႈၶူဝ်ၸၢင်ႈမီးၼၼ်ႉလႆႈ။ တမ်းမႃးပေႃးၼိပ်ႉပၢၼ်ႇ ၸဝ်ႈဝႆႈသေ ႁႂ်ႈထၢၼ်ႇၼႃႇသေ ၽႃႇဝတြႃးပၺ်ႇၺႃႇ လႆႈပဵၼ်လႆႈ။ တမ်းမႃးပေႃးၼိပ်ႉပၢၼ်ႇ တေႃႇၼႆႉပႆ ဝႆႈတႃႇမိူဝ်းၼႃႈ ႁႂ်ႈၸဝ်ႈမၼႃႇ ဢၼ်တုၵ်ႉၶ တုၵ်ႉၶပဵၼ် ဢၼတ်ႉတ ဢၼတ်ႉတ တပႄႇ တတိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇ ၼႆႉ မူတ်းသဵင်ႈၵဵင်ႈႁၢႆပႆ ၼႂ်းၽဝၸၢတ်ႈၼႆႉ ႁႂ်ႈမၼ်းၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်းသေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ တေႃႇၸၢၵ်ႇၼႆႉပႆ ႁဝ်းၵေႃႈတေလႆႈတင်ႈသၸ်ႉၸဢထိတ်ႉထၢၼ်ႇ ဢဝ်ၽြႃးၵမ်ႇမထၢၼ်ႇ ဝိပသ်သၼႃႇၺၢၼ်ႇၵဝ်ႇလူင်ၵွၼ်ႇ ၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်း တင်ႈၸိတ်ႉတင်ႈၸႂ် လႄႈၵေႃႈ ဝႃႈၸွမ်းၵၼ်။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃတင်ႈၸိတ်ႉတႃႇတိထၢၼ်ႇ ဢဝ်ယၢင်ႇၽြႃးၵမ်ႇမထၢၼ်ႇ ဢၼ်ၸိုဝ်ႈဝႃႈ ဝိပသ်သၼႃႇ ၺၢၼ်ႇၵဝ်ႇလူင်ၼႆႉ မီးဢၼိၸ်ႉၸင်ႇ တုၵ်ႉၶင်ႇ ဢၼတ်ႉတႃႇ ပဵၼ်တူၼ်ႈ။ ၼိုင်ႈ ဢုတပယႃႇၼုပသ်သၼၺၢၼ်ႇ လူႉၶိတ်ႉၶၼိင်ႇႁၼ် ၵႂၢမ်းၵိူတ်ႇၶိုၼ်ႈ တင်ႈယူႇလႄႈ လပ်းပႆ။ သွင် ၽင်ႇၵႃႇၼုပသ်သၼၺၢၼ်ႇ လူႉၶိတ်ႉၶၼိင်ႇႁၼ် ၵႂၢမ်းလပ်းႁၢႆတၢႆပႆ ၼႂ်းဝတ်ႉတသူင်သၢၼ်။ သၢမ် ၽယႃႇတုပတ်ႉထၼၺၢၼ်ႇ လူႉၶိတ်ႉၶၼိင်ႇႁၼ် သင်ႇၶၢၼ်ႇၽႃႇၵွတ်ႇ ပဵၼ်ၶွင်ဢၼ်လီၵူဝ်မၢၵ်ႈၼႃႇ။ သီႇ ဢႃႇတိၼဝႃႇၼုပသ်သၼၺၢၼ်ႇ လူႉၶိတ်ႉၶၼိင်ႇႁၼ် ယင်းတူတ်ႈၼႂ်းဝတ်ႉတသူင်သၢၼ်။ ႁႃႈ ၼိပ်ႉပိၼ်ႇတႃႇၼုပသ်သၼၺၢၼ်ႇ လူႉၶိတ်ႉၶၼိင်ႇႁၼ် ထိုင်ၵႂၢမ်းပိူဝ်ႇၼၢႆႇ ၼႂ်းဝတ်ႉတသူင်သၢၼ်။ ႁွၵ်ႈမုၼ်ၸီႇတူႇၵႃႇမယတႃႇယၼ်ႇ လူႉၶိတ်ႈၶႃႈၼိင်ႇႁၼ် ၶႂ်ႈပူၼ်ႉဢွၵ်ႇၸၢၵ်ႇၼႂ်းဝတ်ႉတသူင်သၢၼ် ၸဵတ်း ပတိသင်ႇၶႃႇၼုပသ်သၼၺၢၼ်ႇ လူႉၶိတ်ႈၶႃႈၼိင်ႇႁၼ် ပိၸႃႇရၼႃႇႁႃတၢင်းပူၼ်ႉၼႂ်းဝတ်ႉတသူင်သၢၼ် ပႅတ်ႇ သင်ႇၶႃႇရုပဵၵ်ႉၶႃႇၺၢၼ်ႇ လူႉၶိတ်ႈၶႃႈၼိင်ႇႁၼ် လူၺ်ႈၵႂၢမ်းပဵၼ်ၵၢင် ဢၼ်ဢမ်ႇယိၼ်းလီလႄႈယိၼ်းလၢႆး။ ၵဝ်ႈ သၸ်ႉၸႃႇၼုလူဝ်ႇမိၵၺၢၼ်ႇ လူႉၶိတ်ႈၶႃႈၼိင်ႇႁၼ် ထိုင်ဢရိယသၸ်ႉၸထမ်းတင်းသီႇ။ ၼိုင်ႈ တုၵ်ႉၶသၸ်ႉၸ၊ သွင် သမုတယသၸ်ႉၸ၊ သၢမ် မၵ်ႉၵသၸ်ႉၸ၊ သီႇ ၼိရေႃးထသၸ်ႉၸ။ ဢၼ်ပဵၼ်ထမ်းႁႃႁၼ်တတ်းထိုင် ၼိုင်ႈ ႁႃဢၼတ်ႉတႃႇ၊ သွင် ႁၼ်ဢၼတ်ႉတႃႇ၊ သၢမ် တတ်းဢတ်ႉတႃႇ၊ သီႇ ထိုင်ဢမတမႁႃၼိရပၢၼ်ႇ ၵႅဝ်ႈလူင်ယိင်ႈလူင်ၽႃႇသိူတ်ႇ ၶေႃၸုင်ႇႁိုဝ်မႃးဝၢင်းၵိူတ်ႇ ၼႂ်းၸိတ်ႉတသၼ်ႇတၢၼ်း တွၼ်တူဝ်ႁႅင်ႇၽူႈၶႃႈတင်းလၢႆ ၼႂ်းၵႃႇလဝၼ်းၼႆႉလႄႈတိူဝ်ႈ။ သႃႇထု သႃႇထု သႃႇထု။ ဢၼ်ၼႆႉၵေႃႈ ဢွၼ်တၢင်းသုတ်း ၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃ ထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၸႂ်ႈၵေႃႈ ၶႃသၢႆႉ ထပ်းတၢင်ႇၶႃၶႂႃၵေႃႈလႆႈ။ ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေၶဵင်ႈပူၼ်ႉ၊ ယဝ်ႉၵေႃႈ ယႃႇပေယၢၼ်းပူၼ်ႉတီႈ။ ပေႃးယဝ်ႉၼႆၵေႃႈ ဢဝ်မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်ႉႁဝ်း။ ပေႃးယဝ်ႉ လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ။ ယဝ်ႉၵေႃႈ ဢဝ်ဢိတ်းဢိတ်း ယဝ်ႉၵေႃႈ ၸၢင်ႈတိုဝ်းၵမ်ၼမ်ၼမ်ၼႆႉ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ၸဵၼ်ႇၸႃႇပိၸႃႇရၼႃႇတူၺ်း တီႈၼႂ်းၸႂ်ၶွင်ႁဝ်းၼၼ်ႉ ဢၼ်လႂ်သေဢၼ် ဢၼ်တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းယင်းပႆႇႁၼ်ၸဵပ်းတိူဝ်ႉ ယင်းပႆႇႁၼ်တုၵ်ႉၶတိူဝ်ႉၼၼ်ႉၼႆၵေႃႈ တူၺ်းလီလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ႁႂ်ႈႁဝ်းဝူၼ်ႉၸဵၼ်ႇၸႃႇဝႃႈၵိူတ်ႇ၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉၸဵၼ်ႇၸႃႇဝႃႈတၢႆ၊ ၵိူတ်ႇတၢႆ ၵိူတ်ႇတၢႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းတီႈလူမ်းႁၢႆၸႂ်ၶဝ်ႈဢွၵ်ႇဢၼ်လဵဝ် ဢမ်ႇၸႂ်ႈ။ ႁႂ်ႈႁဝ်းမီးပိင်ႇၺႃႇ ႁႂ်ႈႁဝ်းမီးပၺ်ႇၺႃႇ ပိၸႃႇရၼႃႇ ၸဵၼ်ႇၸႃႇတူၺ်း တင်ႈတႄႇ ၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ မၼ်းမီးဢၼ်လႂ်ၽွင်ႈ တီႈဢၼ်ႁဝ်းဢုပ်ႇပိူင်ႇမၼ်းလႆႈၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၼႆႉ မိူဝ်ႈဝႃးလႄႈမိူဝ်ႈၼႆႉ မိူဝ်ႈဝႃးၼႆႉ မၼ်းပူၼ်ႉၵႂႃႇယဝ်ႉ၊ မိူဝ်ႈၼႆႉၵေႃႈ ထဝ်ႈလိူဝ်မိူဝ်ႈဝႃး။ ပေႃးထိုင်ဝၼ်းမိူဝ်ႈၽုၵ်ႈမႃးၼႆၵေႃႈ မိူဝ်ႈၽုၵ်ႈသမ်ႉတေထဝ်ႈလိူဝ်မိူဝ်ႈၼႆႉထႅင်ႈ။ ၵွပ်ႈပိူဝ်ႈၼၼ်ၼႆ မၼ်းမီးလွင်ႈတၢင်းထဝ်ႈ လွင်ႈတၢင်းပဵၼ် လွင်ႈတၢင်းတၢႆၼႆႉ တၢင်းၼႃႈၼႆႉ လိူဝ်သေထဝ်ႈ ပေႃးထဝ်ႈယဝ်ႉၵေႃႈပဵၼ် ပေႃးပဵၼ်ယဝ်ႉၵေႃႈတၢႆ မၼ်းမီးသင်ဢႃႈ ၵိူတ်ႇမႃးၵေႃႈလူဝ်ႇတၢႆၼၼ်ႉၵူၺ်း။ ၵွပ်ႈပိူဝ်ႈၼၼ်ၼႆ ၽြႃးပုတ်ႉထၸဝ်ႈၶွင်ႁဝ်း ၸင်ႇတေလႆႈတေႇသၼႃႇဝႆႉဝႃႈ ၸႃႇတိတုၵ်ႉၶႃႇ ၸရႃႇတုၵ်ႉၶႃႇ ပယႃႇထိတုၵ်ႉၶႃႇ မရၼပိတုၵ်ႉၶႃႇ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼၼ်ႉ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး။ ၸႃႇတိတုၵ်ႉၶႃႇ ဢၼ်ဝႃႈၼၼ်ႉ ၵိူတ်ႇမႃးၼႂ်းတွင်ႉမႄႈ ၶၢဝ်းတၢင်းဝေးလႃး 8 လိူၼ် 9 လိူၼ် ဢၼ်ၼႆႉႁွင်ႉဝႃႈ ၵၢၼ်ၵိူတ်ႇၼၼ်ႉၵေႃႈပဵၼ်တုၵ်ႉၶ။ ဢၼ်ၼႆႉၵေႃႈ တၵႃႇမႄႈဢွၵ်ႇႁဝ်းၶဝ် တီႈဢၼ်ယၢမ်ႈမီးလုၵ်ႈ ႁဝ်းႁူႉဝႃႈ တၢင်းၼႂ်းၼႆႉ ဢၢပ်ႈတေဢမ်ႇႁူႉၼေႃႈ၊ ဢၼ်ယူႇၼႂ်းတွင်ႉတႄႉ ႁႃတီႈဝႃႈမၼ်းဢမ်ႇမီးဢႃႈ တၢင်းတုၵ်ႉၶတႄႉ။ ဢၼ်ႁဝ်းဢုမ်ႇလုၵ်ႈႁဝ်းမႃး ၼႂ်းၶၢဝ်းယၢမ်းဝေးလႃး ပဵၼ် 8 လိူၼ် 9 လိူၼ်ၼႆႉ မၼ်းငၢႆႈငၢႆႈလူး။ တုၵ်ႉၶဢမ်ႇတုၵ်ႉၶၵေႃႈ ၸဵၼ်းၸႃးဝူၼ်ႉတူၺ်းလီလီ။ ဢၼ်ၵူၼ်းယူႇၼႂ်းတွင်ႉတႄႉၵေႃႈ ႁႃတီႈဝႃႈမၼ်းဢမ်ႇမီးဢႃႈ။ ပေႃးမႄႈၵိၼ်ၽဵတ်ႇပူၼ်ႉ လႄႈသင်ၼႆ ၵိၼ်ဢၼ်ၶႅင်ပူၼ်ႉၼၼ်ႉ လႄႈသင်ၼႆ ယုင်ႈဢၼ်ၼၵ်း ဢၼ်ၶႅင်ပူၼ်ႉ လႄႈသင်ၼႆ မၼ်းယူႇယၢပ်ႇၼႃႇဝႃႈ ယူႇၼႂ်းတွင်ႉၼၼ်ႉ။ ပေႃးၵိၼ်ဢၼ်သႅပ်ႇ ဢၼ်မႆႈ ဢၼ်ႁွၼ်ႉပူၼ်ႉၼႆၵေႃႈ မိူၼ်ၼင်ႇဢဝ်ၼမ်ႉၵႂႃႇလူၵ်ႈသႂ်ႇၶဝ်ဝႃႈ သႅပ်ႇၼႃႇဝႃႈ ယူႇၼႂ်းတွင်ႉၼၼ်ႉ။ ပေႃးဝႃႈမၼ်းယုင်ႈၶွင်ၼၵ်း ၵိၼ်ၶွင်ၶႅင် ပေႃးပဵၼ်ၸိူင်ႉၼႆၼႆၵေႃႈ မိူၼ်ၼင်ႇမၢၵ်ႇႁိၼ်တဵင်ဝႆႉဝႃႈ ယူႇၼႂ်းတွင်ႉၼၼ်ႉ။ ပိူၼ်ႈႁွင်ႉဝႃႈ ၼႃးလၢႆးလိပ်းဝႃႈၼၼ် ဢၼ်ယူႇၼႂ်းတွင်ႉၼၼ်ႉ။ ႁႃတီႈၵတ်းယဵၼ် ၸူဝ်ႈၶၢဝ်းၵေႃႈ ပေႃးဢမ်ႇမီးဝႃႈ ဢၼ်ယူႇၼႂ်းတွင်ႉၼၼ်ႉ ပဵၼ် 8 လိူၼ် 9 လိူၼ်လူး။ ဢၼ်ၼႆႉ ၽြႃးပုတ်ႉထၸဝ်ႈႁဝ်းဝႃႈ ၵၢၼ်ၵိူတ်ႇၼႆႉၵေႃႈ ပဵၼ်တုၵ်ႉၶဝႃႈ။ ၵမ်းၼႆႉ ၵၢၼ်ထဝ်ႈၼႆႉၵေႃႈ ပဵၼ်တုၵ်ႉၶဝႃႈ။ မၢင်ပွၵ်ႈ ႁဝ်းဢမ်ႇပွင်ႇၸႂ်ဝႃႈ ဢၼ်ၵိူတ်ႇၼႆႉ မၼ်းၵိူတ်ႇဢွၵ်ႇမႃး ၸိူင်ႉတီႈဝႃႈၵိူတ်ႇဢႃႈ မၼ်းဢမ်ႇၸႂ်ႈ။ တင်ႈတႄႇဢၼ်ႁဝ်းမႃး ၸႃႇတိ ပတိသၼ်ႇထီႇ မႃးၼႂ်းတွင်ႉမႄႈၵေႃႈ ပိူၼ်ႈႁွင်ႉဝႃႈ ၸႃႇတိဝႃႈၼၼ်ႉ ႁွင်ႉဝႃႈၵိူတ်ႇဝႃႈ။ ၸရႃႇတုၵ်ႉၶႃႇၼၼ်ႉၼႃႇ ထဝ်ႈမႃးၼႆႉၵေႃႈ ပဵၼ်တုၵ်ႉၶဝႃႈ။ ၵိူတ်ႇမႃးဝၼ်းၵေႃႈ မၼ်းထဝ်ႈဢႃႈ မၼ်းထဝ်ႈလိူဝ်ဢၼ်ၵူၼ်းယူႇၼႂ်းတွင်ႉ။ လုၵ်ႈဢွၼ်ႇၵိူတ်ႇမႃးဝၼ်းၼိုင်ႈၼၼ်ႉ မၼ်းတုၵ်ႉၶၸိူင်ႉႁိုဝ် ဢၼ်ဝႃႈၼၼ်ႉ မၼ်းဢမ်ႇၸၢင်ႈၽိုၼ်ႉ မၼ်းဢမ်ႇၸၢင်ႈၶွမ်ႇ မၼ်းၼွၼ်းငၢႆဝႆႉၵူၺ်းလူး။ ၵွပ်ႈပိူဝ်ႈၼၼ် ပေႃးဝႃႈမၼ်းတွင်ႉမႆႈ ၶႂ်ႈယၢၵ်ႈၼူမ်းၼႆၵေႃႈ ႁႆႈၼႃႇ မၼ်းဢမ်ႇၸၢင်ႈလၢတ်ႈၵႂၢမ်း မၼ်းပႆႇမေႃလၢတ်ႈတိူဝ်ႉလူး။ ပေႃးႁႆႈၵေႃႈ လူဝ်ႇဢဝ်ၼူမ်းယဵတ်ႈသႂ်ႇၼၼ်ႉၼႃႇ လူဝ်ႇပၼ်ၵိၼ်ၼူမ်းၼၼ်ႉၼႃႇ။ ၵေႃႈၼႆ ပေႃးၵိၼ်ၵႂႃႇၼႆ မၢင်ပွၵ်ႈ ဢၼ်ပိူၼ်ႈယူႇလိူၼ်ၼၼ်ႉ ယူႇလၢႆးပိူၼ်ႈႁၢမ်ႈၼၼ်ႉၼႃႇ ဢၼ်ထုၵ်ႇတီႈၵိၼ်ၵေႃႈၵိၼ် ဢၼ်ထုၵ်ႇတီႈၵိၼ် ယႃႇပေၵိၼ်ၼၼ်ႉၼႃႇ။ ပေႃးၵိၼ်ယဝ်ႉ မၼ်း လုၵ်ႈဢွၼ်ႇၵိၼ်ၼူမ်းႁဝ်းၼႆၵေႃႈ မၼ်းၵေႃႈ ၶီႈႁဵဝ်ႈ တွင်ႉမၼ်းဢမ်ႇလီၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆ ပိူၼ်ႈၸင်ႇတေဝႃႈ ႁိုဝ်ယူႇလိူၼ်ၼၼ်ႉ ပေႃးၵိၼ်သင်ဢမ်ႇမႅၼ်ႈၵေႃႈ မၼ်းၵေႃႈၽိတ်းၼၼ်ႉၼႃႇ။ တူဝ်ႁဝ်းၵေႃႈၽိတ်း ပိူၼ်ႈႁွင်ႉဝႃႈ ၽိတ်းလိူၼ်ၼၼ်ႉ လုၵ်ႈဢွၼ်ႇၵေႃႈ သမ်ႉၵိၼ်ဢမ်ႇမႅၼ်ႈထႅင်ႈ ၵေႃႈလႆႈလုမ်းလႃးတုၵ်ႉၶ။ ပေႃးဝႃႈမၼ်းၶီႈမၼ်းယဵဝ်ႈမႃးၼႆ မၼ်းဢမ်ႇၸၢင်ႈၸဵတ်ႉႁင်းၵူၺ်းလူး ပဵၼ်လုၵ်ႈဢွၼ်ႇၼႆႉ လိူဝ်သေတူဝ်ႁႆႈၵႂႃႇ မၼ်းယူႇယၢပ်ႇၼႃႇ။ ၼွၼ်းတဵင်ၶီႈတဵင်ယဵဝ်ႈဝႆႉ ၼင်ႈတဵင်ၶီႈတဵင်ယဵဝ်ႈဝႆႉၼၼ်ႉ မၼ်းတုၵ်ႉၶလူး။ ၵွပ်ႈပိူဝ်ႈၼၼ် လိူဝ်သေဝႃႈႁွင်ႉႁႆႈၼႆႉ မၼ်းဢမ်ႇၸၢင်ႈလၢတ်ႈသင်ဢႃႈ။ လူဝ်ႇႁွင်ႉႁႆႈၵေႃႈ မၼ်းယူႇယၢပ်ႇလူး။ မိူၼ်ႁဝ်းမႃးၼင်ႈသေၼႆၼႆႉ ႁဝ်းယင်းၼင်ႈၼူၼ်းၼူၼ်း ပျေႃႇပျေႃႇမူၼ်ႈမူၼ်ႈၵၼ်ၼႃႇ။ ပေႃးမၼ်းဝၢင်းၼႆ ႁဝ်းသမ်ႉသွၼ်ႈမၼ်းၼႃထႅင်ႈ။ ပေႃးဝႃႈမၼ်းၵတ်းမႃးၼႆ ႁဝ်းသမ်ႉသႂ်ႇႁႂ်ႈမၼ်းၼႃ ၼင်ႇႁိုဝ်လႄႈမၼ်းတေဢမ်ႇၵတ်းၼၼ်ႉ။ ပေႃးပဵၼ်လုၵ်ႈဢွၼ်ႇၼႆႉ ဢမ်ႇၸႂ်ႈၼၼ်ၼေႃႈ။ မၢင်ပွၵ်ႈၼႆႉ ၵတ်းၵတ်းသၼ်ႇသၼ်ႇၼႆႉ ပေႃးသၼ်ႇၼႃႇ လုၵ်ႈဢွၼ်ႇၼႆႉ ယူႇလၢႆလႄႈ ပေႃးပိူၼ်ႈပူၵ်းၽႃႈဢွမ်ႇၼၼ်ႉ တေလႆႈပူၵ်းပၼ်ၼႅၼ်ႈၼႅၼ်ႈ။ ပေႃးဢမ်ႇပူၵ်းပၼ်ၼႅၼ်ႈၼႆ လုၵ်ႈဢွၼ်ႇမၼ်းၼၢဝ် လုၵ်ႈဢွၼ်ႇမၼ်းၵတ်း ယဝ်ႉၵေႃႈသၼ်ႇ။ တေလႆႈဢွမ်ၽိုၼ်းဢွမ်ၾႆးပၼ်ၼၼ်ႉ ပေႃးပိူဝ်ႈသင်ၼႆ ၼိူဝ်ႉလိူတ်ႈမၼ်းတိုၵ်ႉၼုမ်ႇယူႇၼႃႇ။ ၵွပ်ႈပိူဝ်ႈၼၼ်ၼႃႇ မၼ်းယူႇယၢပ်ႇလူး မၼ်းၵေႃႈပဵၼ်တုၵ်ႉၶ။ ၵေႃႈၼႆ ပေႃးပူၼ်ႉဝၼ်းမႃးၼႆ ပူၼ်ႉပၢတ်ႈမႃး ပူၼ်ႉ 10 ဝၼ်းမႃး ၸမ်တဵမ်လိူၼ်မႃးလႄႈသင် လိူၼ်သွင်လိူၼ်လႄႈသင် သမ်ႉလူဝ်ႇၽိုၵ်းၶွမ်ႇထႅင်ႈ။ မၼ်းဢမ်ႇၸႂ်ႈဝႃႈ တေယၢင်ႈလႆႈလူး၊ ၵႃႈၸူဝ်ႈတေၶွမ်ႇလႆႈၵေႃႈ ဢမ်ႇငၢႆႈငၢႆႈ၊ ၸႂ်ႉဝေးလႃးပဵၼ်လၢႆဝၼ်းလၢႆပၢတ်ႈ ၸင်ႇတေၶွမ်ႇလႆႈ။ ဢၼ်ၼႆႉ မၼ်းတုၵ်ႉၶ ပေႃးၵႃႈႁိုဝ်လႃႇ။ ၵမ်းၼႆႉ ပေႃးၶွမ်ႇယဝ်ႉၼႆ သမ်ႉလူဝ်ႇၽိုၵ်းယၢင်ႈထႅင်ႈ ၽိုၵ်းပႆထႅင်ႈ။ ၵႃႈၸူဝ်ႈတေယၢင်ႈလႆႈ ၵႃႈၸူဝ်ႈတေၽိုၵ်းပႆလႆႈၼၼ်ႉၼႆၵေႃႈ ဢမ်ႇငၢႆႈငၢႆႈ။ ၵမ်းၼႆႉ ပေႃးၽိုၵ်းပႆၽိုၵ်းယၢင်ႈလႆႈယဝ်ႉၼႆ သမ်ႉလူဝ်ႇၽိုၵ်းလၢတ်ႈၵႂၢမ်းဢႃႈ ၵမ်းၼႆႉ။ ဢူဝ်ႈ မေႃလၢတ်ႈၵႂၢမ်းၼႆၵေႃႈ တေလႆႈသင်ႇလႆႈသွၼ်ဝႃႈ မဵဝ်းႁိုဝ်ပဵၼ်မဵဝ်းႁိုဝ်၊ ပေႃႈႁွင်ႉဝႃႈၸိူင်ႉႁိုဝ်၊ မႄႈႁွင်ႉဝႃႈၸိူင်ႉႁိုဝ်၊ ၵိၼ်ၶဝ်ႈသမ်ႉတေလႆႈဝႃႈၸိူင်ႉႁိုဝ်၊ ၵိၼ်ၼမ်ႉသမ်ႉတေလႆႈဝႃႈၸိူင်ႉႁိုဝ်။ ဢၼ်ၼႆႉ ႁဝ်းၵေႃႈသွၼ် ၵႃႈၸူဝ်ႈတေၽိုၵ်းလႆႈပဵၼ်ပေႃႈဝႃႈမႄႈၼႆၵေႃႈ ဢမ်ႇပီတိူဝ်းငၢႆႈငၢႆႈလူး။ ၵမ်းၼႆႉ ပေႃးယႂ်ႇမႃးၵႃႈသုင်မႃးၼႆ ႁမ်ႉလူဝ်ႇႁဵၼ်းလိၵ်ႈဢႃႈ ၵမ်းၼႆႉ။ ပေႃးဢမ်ႇႁဵၼ်းၵေႃႈ ႁမ်ႉဢမ်ႇလႆႈ၊ လူဝ်ႇႁဵၼ်းလိၵ်ႈႁဵၼ်းလၢႆး လူဝ်ႇႁူႉလိၵ်ႈႁူႉလၢႆး။ ယူႇၸရိူဝ်ႇၸရၢမ်ႇ ဢမ်ႇမီးလိၵ်ႈမီးလၢႆး ပိူၼ်ႈႁဵၼ်းၵၼ် တင်းဝၢၼ်ႈတင်းမိူင်း၊ ႁဝ်းဢမ်ႇႁဵၼ်းၵေႃႈ ႁဝ်းဢမ်ႇၶိုတ်းပိူၼ်ႈဢႃႈ။ ၵွပ်ႈပိူဝ်ႈၼၼ်ၼႆ သမ်ႉလူဝ်ႇၽိုၵ်း တႃႇတေႁဵၼ်းလိၵ်ႈႁဵၼ်းလၢႆး။ ၵမ်းၼႆႉ မဵဝ်းလုၵ်ႈဢွၼ်ႇမၼ်းဝႃႈၼၼ် မၼ်းၵေႃႈသမ်ႉၸိူၵ်ႈလဵၼ်ႈၶွင်လဵၼ်ႈ၊ မဵဝ်းၵူၼ်းလူင်လဵၼ်ႈၵေႃႈ မၼ်းဢမ်ႇလဵၼ်ႈလႆႈ။ မၼ်းၵေႃႈသမ်ႉၸိူၵ်ႈၵိၼ်ၵေႃႈ ၶွင်ဢၼ်လုၵ်ႈဢွၼ်ႇၵိၼ်၊ မဵဝ်းဢၼ်ၵူၼ်းလူင်ၵိၼ်ၵေႃႈ ၵိၼ်ဢမ်ႇလႆႈ။ ၵမ်းၼႆႉ ပေႃးထိုင်တီႈယႂ်ႇပဵၼ်ဝၢဝ်ႇပဵၼ်သၢဝ်မႃးၼႆၵေႃႈ တုၵ်ႉၶမိူၼ်ၼင်ႇပဵၼ်ဝၢဝ်ႇပဵၼ်သၢဝ်။ ဢမ်ႇလၢတ်ႈၵေႃႈႁူႉၼႃႇ၊ ပေႃးပဵၼ်ဝၢဝ်ႇပဵၼ်သၢဝ်မႃး ၶႂ်ႈမီးၵေႃႉမီးၵူႈ ၶႂ်ႈမီးၸူႉမီးၸိူင်းဢဝ်လူး။ ၵမ်းၼႆႉ မၢင်ပွၵ်ႈ တီႈဢၼ်လုၵ်ႈႁဝ်းၸိူၵ်ႈ ပေႃႈမႄႈဢမ်ႇၸိူၵ်ႈၵေႃႈမီး၊ ပေႃႈမႄႈၸိူၵ်ႈ ၵူၺ်းၵႃႈ လုၵ်ႈလၢၼ်ႁဝ်းဢမ်ႇၸိူၵ်ႈၵေႃႈမီး။ တႃႇဢၼ်ႁဝ်းတေႁႃၵေႃႉႁႃၵူႈၼႆႉၵေႃႈ ဢမ်ႇၸႂ်ႈဝႃႈ ဢဝ်ၵၢင်ၸႂ်ႁဝ်းဝႃႈ ၶႂ်ႈႁႃၵေႃႉလႂ်ၵေႃႈ ႁႃဢမ်ႇလႆႈ။ မၢင်ပွၵ်ႈၵေႃႈ ပဵၼ်ၸိူင်ႉၼၼ်ၵႂႃႇ။ ပိူၼ်ႈႁွင်ႉဝႃႈ မႃႉလေႃႉဢမ်ႇပဵၼ်ၸႂ်ၶႄၼၼ်ႉၼႃႇ၊ ပေႃႈမႄႈဢမ်ႇပဵၼ်ၸႂ်လုၵ်ႈၼၼ်ႉၼႃႇ၊ မႃႉလေႃႉဢမ်ႇပဵၼ်ၸႂ်ၶႄၼႃႇ၊ လုၵ်ႈတဝ်ႈဢမ်ႇပဵၼ်ၸႂ်ပေႃႈမႄႈၼၼ်ႉၼႃႇ၊ လုၵ်ႈၸိူၵ်ႈၵေႃႉၼိုင်ႈ ပေႃႈမႄႈႁဝ်းသမ်ႉၸိူၵ်ႈၵေႃႉၼိုင်ႈၼၼ်ႉၼႃႇ။ ဢၼ်ၼၼ်ႉၼႃႇ မၼ်းၵေႃႈပဵၼ်တုၵ်ႉၶယဝ်ႉ တႃႇမၼ်းတေလႆႈမႃးပဵၼ်ၵေႃႉပဵၼ်ၵူႈၵေႃႈ။ ၵမ်းၼႆႉ ထိုင်တီႈလႆႈမႃးပဵၼ်ၵေႃႉပဵၼ်ၵူႈယဝ်ႉၼႆ ပေႃးႁဝ်းၵႂႃႇႁဵတ်းၶိူၺ်ပိူၼ်ႈ ပေႃးႁဝ်းၶၢၼ်ႉၵေႃႈ ပိူၼ်ႈၵေႃႈၸင်းႁဝ်းၼၼ်ႉၼႃႇ၊ ႁဝ်းၵႂႃႇႁဵတ်းပႂ်ႉပိူၼ်ႈၼႆၵေႃႈ ပေႃးႁဝ်းၶၢၼ်ႉၵေႃႈ ပိူၼ်ႈၸင်းႁဝ်းၼၼ်ႉၼႃႇ။ ၵမ်းမိူဝ်ႈၵွၼ်ႇ ဢွၼ်တၢင်းပိူၼ်ႈလၢတ်ႈဝႆႉ ပေႃးဝႃႈၶႂ်ႈၵိၼ်ႁႅင်းလုၵ်ႈပႂ်ႉ လူဝ်ႇႁၵ်ႉ ပေႃးၶႂ်ႈၵိၼ်ႁႅင်းလုၵ်ႈၸၢႆးၼၼ်ႉ လူဝ်ႇမေႃႁၵ်ႉလုၵ်ႈပႂ်ႉဝႃႈ၊ ပေႃးၶႂ်ႈၵိၼ်ႁႅင်းလုၵ်ႈယိင်းၼၼ်ႉ လူဝ်ႇမေႃႁၵ်ႉလုၵ်ႈၶိူၺ်ဝႃႈ။ ၼႆႉ ၵမ်းမိူဝ်ႈၵွၼ်ႇပိူၼ်ႈလၢတ်ႈဝႆႉၼၼ်ႉ။ ၵမ်းၼႆႉ ထိုင်တီႈတႄႇၼႃႈႁေႃတေႃႇႁိူၼ်းမႃးၼႆႉ ပေႃးယူႇၵေႃႉလဵဝ်တႄႉၵေႃႈ ယူႇၸိူင်ႉႁိုဝ် ၼွၼ်းၸိူင်ႉႁိုဝ် ၵိၼ်ၸိူင်ႉႁိုဝ် ၵႂႃႇၸိူင်ႉႁိုဝ်ၼႆၵေႃႈ မၼ်းထၢင်ႇႁၢင်ႈ။ ၵမ်းၼႆႉ ပေႃးယူႇမႃးၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်ၼႃႇ။ ပေႃးမီးၽူဝ်မီးၵေႃႉမီးၵူႈမႃးၼႆၵေႃႈ လူဝ်ႇႁဵတ်းလူဝ်ႇႁႃ လူဝ်ႇၵႃႉလူဝ်ႇၶၢႆ လူဝ်ႇမေႃဢွၵ်ႇၼႃႈႁေႃတေႃႇႁိူၼ်းႁင်းၵူၺ်း။ ပေႃးမီးပီႈၼွင်ႉၼမ်ၵေႃႈ ၵေႃႈလႆႈၶတ်းၸႂ်။ ၵမ်းၼႆႉ ပေႃးမီးသွင်ၽူဝ်မေးယဝ်ႉၼႆ ပေႃးယူႇၵႂႃႇယူႇမႃးၼႆ သမ်ႉၵႆႉၽိတ်းၵၼ်ၼႃႇ။ ၵမ်းၼႆႉ ၵႆႉၽိတ်းၵႆႉထဵင်ၵၼ် ၵႆႉၸႂ်လမ်ႁင်းၵၼ် ၵႆႉဢႅဝ်ၵႆႉလႄ ႁဵတ်းၵႂႃႇႁဵတ်းမႃး ၶီၸႂ်လမ်တေႃႇၵၼ်ၼႃႇ။ ၵမ်းၼႆႉ ႁဵတ်းၵႂႃႇႁဵတ်းမႃးၼႆၵေႃႈ ပေႃးၵေႃႉသွင်ၵေႃႉၼႆႉ မၼ်းလၢတ်ႈၵႂၢမ်းၵၼ်ၼႆ ၶႂ်ႈၽိတ်းၵၼ်တိၵ်းတိၵ်း။ ပေႃးၸိူင်ႉၼၼ် လူဝ်ႇမီးလုၵ်ႈ ၸင်ႇတေမီးလုၵ်ႈၼၼ်ႉၼႃႇ၊ မၼ်းမိူၼ်ၸိူၵ်ႈမတ်ႉဝႆႉၼၼ်ႉၼႃႇ။ တီႈၵႄႇသုတ်းမၼ်းၵေႃႈ ၽိတ်းၵၼ်မႃးၸိူင်ႉႁိုဝ်ၼႆၵေႃႈ ၵမ်းလိုၼ်းသုတ်းမႃးၼႆၵေႃႈ ပေႃးတူၺ်းၼႃႈလုၵ်ႈၵေႃႈ တေလႆႈဢူတ်းဢဝ် ယိူၼ်ႉဢဝ် တေႃႇထိုင်ပေႃးထဝ်ႈပေႃးၵႄႇၼၼ်ႉ။ သင်ဝႃႈ ပေႃးမီးလုၵ်ႈၼမ်မႃးၼႆၵေႃႈ သမ်ႉလူဝ်ႇႁဵတ်းလူဝ်ႇႁႃလူး ၵမ်းၼႆႉ။ ဢမ်ႇၶႂ်ႈလႆႈၵေႃႈ ၵႃႈၵႃႈလႆႈလႆႈဢႃႈ။ လေႃးၽၼၼ်ႉၵေႃႈ ပေႃးဢမ်ႇလႆႈၵေႃႈ ဢမ်ႇယဝ်ႉဢႃႈ၊ လူဝ်ႇႁဵတ်းလူဝ်ႇႁႃ ငိုၼ်းလူဝ်ႇလႆႈဝၼ်းၵႃႈႁိုဝ် လူဝ်ႇၶၢႆဢၼ်လႂ်လႆႈၵႃႈႁိုဝ်ၼႆ လူဝ်ႇၶတ်းၸႂ်ဢႃႈ ၵမ်းၼႆႉ။ ၸင်ႇလႆႈၵိူတ်ႇလေႃးၽ။ တေႃးသၼႆႉ ပေႃးမၼ်းလႆႈမႃးမိူၼ်ၸႂ်ႁဝ်းၼႆႁႃႉ မၼ်းပဵၼ်ၸႂ်လမ်ၸႂ်ၵမ် ၶတ်းၸႂ်ၼင်ႇႁိုဝ်လႄႈ ပေႃးတေလႆႈမႃး။ ၵမ်းၼႆႉပဵၼ်မေႃးႁၼႆႉ လပ်းသိင်ႇၽိတ်း ဢၼ်ၵၢၼ်တီႈတူဝ်ၸဝ်ႈၵဝ်ႇႁဵတ်းယူႇၼၼ်ႉ မၼ်းၽိတ်းႁႃႉ မၼ်းထုၵ်ႇႁႃႉ မၼ်းမၢၼ်ႇမၢၼ်ႇဢမ်ႇႁူႉဢႃႈ ႁဵတ်းၵႂႃႇၵႃႈဝႃႈၵႃႈပဵၼ် ပေႃးလႆႈငိုၼ်းမႃးၵေႃႈယဝ်ႉဢႃႈ။ ၵေႃႈၼႆ ပေႃးၵႆႉႁဵတ်ႇၵႆႉမေႃႁႃမႃးယဝ်ႉၼႆ မႃႇၼၵေႃႈယႂ်ႇမၢၵ်ႈ ၵေႃႈၼႆ ၵဝ်ပဵၼ်ၵူၼ်းမေႃႁဵတ်ႇမေႃႁႃလူး၊ ၵဝ်ပဵၼ်ၵူၼ်းမေႃၵႂႃႇမေႃပႆလူး၊ မႃႇၼယႂ်ႇမၢၵ်ႈ ၵေႃႈၼႆ။ ပွင်ႇဝႃႈ ပေႃးႁဝ်း မီးၽူဝ်မီးမေး မီးလုၵ်ႈမီးလၢင်းမႃးၼႆၵေႃႈ ၵိလေႇသႃႇၵေႃႈ ၼမ်မႃးၸွမ်းမၼ်းၼႃႇ ပေႃးတေဝႃႈတႄႉ။ ၵေႃႈၼႆ ထိုင်မိူဝ်ႈထဝ်ႈမိူဝ်ႈၵႄႇမႃး ဢႃႇယုဢသၢၵ်ႈႁဝ်းၼမ်မႃးၼႆ 50 60 70 မႃးၼႆၵေႃႈ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႇ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး။ ဢၼ်ၼၼ်ႉႁွင်ႉဝႃႈ ၸရႃႇတုၵ်ႉၶႃႇၼႃႇ။ ထဝ်ႈမႃးၼႆႉၵေႃႈ ပဵၼ်တုၵ်ႉၶ။ ပျႃႇထိပိတုၵ်ႉၶႃႇၼႆႉ ပဵၼ်ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ် ယုမ်ႇလီၵိၼ်ဝၢၼ် ယေႃးၵႃႇၸႂ်။ 32 ယေႃးၵႃႇသူပ်း 32 ယေႃးၵႃႇတူဝ်ႁဝ်း 32 မီးယူႇ ယေႃးၵႃႇယူႇ 96။ ၼႂ်းယေႃးၵႃႇၸႂ်ဢေႃႈ ယေႃးၵႃႇသူပ်းဢေႃႈ ယေႃးၵႃႇတူဝ်ႁဝ်းဢေႃႈ ပေႃးမႃး သွၼ်ဢတိတ်ႈ ဢတိၵပူၼ်ႉမႃးလႄႈသင် ပၸ်ႉၸုပၼ်ႇ မိူဝ်ႈလဵဝ်လႄႈသင် ဢၼႃႇၵၢတ်ႈလႄႈသင်ၼႆႉ ပေႃးမႃးပွင်းသမ်ႉ မီးယေႃးၵႃႇ 108။ ဢၼ်ၼႆႉ ယေႃးၵႃႇႁဝ်းၵေႃႈၼမ်မႃး တၢင်းပဵၼ်တၢင်းၶႆႈႁဝ်းၵေႃႈၼမ်မႃး။ ယေႃးၵႃႇတၢင်းၸႂ် ယေႃးၵႃႇတၢင်းၶွင်ၵိၼ် ယေႃးၵႃႇတၢင်းတူဝ်ႁဝ်းၼၼ်ႉ မၼ်းၵေႃႈၼမ်ၶိုၼ်ႈမႃး။ မိူဝ်ႈၵူႈပွၵ်ႈၼႆႉ ပိူၼ်ႈဢဝ်ဢႃႇႁႃႇရတၢင်းၵိၼ်ၼႆႉ ပဵၼ်ယႃႈ။ ယူႇလႆႈ မိူဝ်ႈၵူႈပွၵ်ႈၼႆႉ ပိူၼ်ႈႁဵတ်းၼမ်ႉၽိၵ်ႉႁႃႉ ၽၵ်းမဵဝ်းၼႆႉ ၽၵ်း မၼ်းမႅၼ်ႈၵပ်းလိူတ်ႈလူမ်းႁဝ်းၼၼ်ႉၼႃႇ။ ၽၢတ်ႇပေႇလူမ်း ၶူမ်ပေႇၽႅတ်ႈၼၼ်ႉၼႃႇ ပိူၼ်ႈဢဝ်ၽၵ်းယိူဝ်ႇၼၢင်းၶဵဝ် တီႈဢၼ်မၼ်းဢွၵ်ႇပဵၼ်သၽႃႇဝ မႃးၵိၼ်ၼႆၵေႃႈ ၵူၼ်းထဝ်ႈမိူဝ်ႈၵူႈပွၵ်ႈၼႆႉ ဢသၢၵ်ႈယၢဝ်း ၵွပ်ႈပိူဝ်ႈ ယေႃးၵႃႇတၢင်းပဵၼ်ၵေႃႈ ဢမ်ႇပေႃးၶႂ်ႈမီး ၵွပ်ႈပိူဝ်ႈပိူၼ်ႈဢဝ်ဢႃႇႁႃႇရၼၼ်ႉ ပဵၼ်ယႃႈ။ ၵူၺ်းၵႃႈ ၵၢပ်ႈမိူဝ်ႈလဵဝ်ၼႆႉ ဢဝ်ယႃႈပဵၼ်ဢႃႇႁႃႇရပႅတ်ႈဢႃႈ။ ယႃႈၼႆႉ ပေႃးၶႂ်ႈၼမ်လိူဝ်သေ ဢၼ်ႁဝ်းၵိၼ်ၶဝ်ႈ ပေႃးၵိၼ်ၵႂႃႇၵိၼ်မႃးၵေႃႈ ၶဝ်ႈၵေႃႈ ဢမ်ႇပေႃးၶႂ်ႈၵိၼ်ဢႃႈ၊ ၵိၼ်ၵေႃႈ ဢမ်ႇပေႃးဝၢၼ်ဢႃႈ၊ ယႃႈမၼ်းၼမ်ပူၼ်ႉၼေႃႈ။ ၵွပ်ႈပိူဝ်ႈသင်ၼႆ ၵၢပ်ႈပၢၼ်ၽွင်းယၢမ်းမိူဝ်ႈလဵဝ်ၼၼ်ႉ ပိူၼ်ႈၶေႉၶဵင်ႇၵၼ် လွင်ႈပၢႆးမၢၵ်ႈမီး လွင်ႈပၢႆးၶိုၼ်ႈယႂ်ႇ၊ ၵွပ်ႈပိူဝ်ႈၵူၼ်းၵေႃႈၼမ်မႃးတိၵ်းတိၵ်းဢႃႈ၊ ဢၼ်ၵိၼ်ၵေႃႈထူးသၢၼ်းမႃးတိၵ်းတိၵ်းၼၼ်ႉၼႃႇ။ ၸင်ႇဝႃႈ ဢႃႇႁႃႇရတၢင်းၵိၼ်ၼႆႉ ၵမ်ႈၼမ်ၼၼ်ႉ ပိူၼ်ႈသႂ်ႇယႃႈလူး၊ ပဵၼ်မၢၵ်ႇမႆႉၼႃႇ ပဵၼ်ၽၵ်းၼႃႇ ပဵၼ်ၶဝ်ႈၼႃႇ ၸိူဝ်းၼႆႉ။ တေႃႈၼင်ႇၼမ်ႉၵေႃႈ ပိူၼ်ႈယင်းသႂ်ႇယႃႈ။ ၵေႃႈၼႆ ပေႃးႁဝ်းၵိၼ်ၵႂႃႇၼႆ ပေႃးၵူၼ်းထဝ်ႈ ၵိၼ်ၵႂႃႇၼႆၵေႃႈ ၸဵဝ်းတၢႆဝႃႈ။ ပေႃးဢမ်ႇတၢႆၼႆၵေႃႈ ယေႃးၵႃႇၼႆႉၼမ်ဝႃႈ။ ပေႃးဢမ်ႇယႃၵေႃႈ တၢႆၼၼ်ႉၼႃႇ၊ ပေႃးယႃၵေႃႈ သမ်ႉယေႃးၵႃႇၼႆႉၼမ်ၼေႃႈ။ ၵမ်းပဵၼ်လိူတ်ႈသုင် ၵမ်းပဵၼ်ယဵဝ်ႈဝၢၼ် ၵမ်းပဵၼ်ႁူင်းၶဝ်ႈ ၵမ်းပဵၼ်တပ် ၵမ်းပဵၼ်ပွတ်ႇ ၵမ်းပဵၼ်ၵႅၼ်ႇသိူဝ်ႇ ၸိူဝ်းၼႆႉ မီးပေႃးၸွတ်ႇပေႃးၸေးလူး ယေႃးၵႃႇမိူဝ်ႈလဵဝ်ၼႆႉ။ မၼ်းဢမ်ႇၸႂ်ႈဝႃႈ တေယွမ်းလူင်းဢႃႈ။ ယေႃးၵႃႇၼႆႉ ဢၼ်ႁဝ်းဢမ်ႇယၢမ်ႈႁူႉၵေႃႈႁူႉမႃး ဢၼ်ႁဝ်းဢမ်ႇယၢမ်ႈႁၼ်ၵေႃႈႁၼ်မႃး။ ယေႃးၵႃႇၼႆႉ မၼ်းတူဝ်းတွၼ်းၶိုၼ်ႈတိၵ်းတိၵ်းဢႃႈ မၼ်းဢမ်ႇၸႂ်ႈယွမ်းလူင်း။ ၵွပ်ႈပိူဝ်ႈလွင်ႈၵိၼ်လွင်ႈဝႃႈ လွင်ႈယူႇလွင်ႈသဝ်းႁဝ်း လွင်ႈသၽႃႇဝ ထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းဢမ်ႇမၢၼ်ႇဢႃႈ။ ၾူၼ်တူၵ်းၵေႃႈ မၼ်းဢမ်ႇမၢၼ်ႇ၊ လႅတ်ႇဢွၵ်ႇၵေႃႈ မၼ်းဢမ်ႇမၢၼ်ႇ။ ၼႂ်းသၢမ်လုတူၵၢၼ်ၼၼ်ႉ မၼ်းဢမ်ႇမၢၼ်ႇဢႃႈ။ ၶၢဝ်းၵတ်းလႄႈသင် ၶၢဝ်းမႆႈလႄႈသင် ၶၢဝ်းၾူၼ်လႄႈသင် ၼႆၵေႃႈ မၼ်းဢမ်ႇမၢၼ်ႇဢႃႈ။ မၼ်းၶႂ်ႈတူၵ်းၵေႃႈတူၵ်းဢႄႈ၊ မၼ်းၶႂ်ႈၵိုတ်းၵေႃႈၵိုတ်းဢႄႈ။ ဢမ်ႇၸႂ်ႈၶိင်တူၵ်းၵေႃႈတူၵ်း။ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ သၽႃႇဝၵူႈၸိူဝ်ႉၵူႈလွင်ႈၼၼ်ႉ မၼ်းၵေႃႈႁဵတ်းႁႂ်ႈႁဝ်းပဵၼ်ယေႃးၵႃႇတၢင်းပဵၼ်။ ၵူၼ်းထဝ်ႈၼၼ်ႉၵေႃႈ ယေႃးၵႃႇၵေႃႈၼမ်မႃး။ ပေႃးလုၵ်ႈဢွၼ်ႇၵိၼ်ၼႆႁမ်ႉ ၸဵဝ်းယႂ်ႇဝႃႈ။ တူၺ်းလွင်ႈလုၵ်ႈဢွၼ်ႇမိူဝ်ႈလဵဝ်ၼႆႉ 11 12 ၼႆႉၵေႃႈယႂ်ႇဢႃႈ။ ပေႃးတႄႇၼႃႈႁေႃတေႃႇႁိူၼ်းၵေႃႈမီးလူး 11 12 13 ၵေႃႈ တူဝ်တႄႉမၼ်းယႂ်ႇဢႃႈ ၸႂ်မၼ်းယႂ်ႇၼၼ်ႉၼႃႇ မၼ်းပေႉတူဝ်ၼၼ်ႉၼႃႇ။ ႁဵတ်းၵႂႃႇႁဵတ်းမႃးၼႆႉ ပေႃႈမႄႈသမ်ႉလႆႈတုၵ်ႉၶၸွမ်းၼႃႇ။ လဵင်ႉလုၵ်ႈဢဝ်သမ်ႉလဵင်ႉလၢၼ်ထႅင်ႈ လဵင်ႉလၢၼ်ဢဝ်သမ်ႉလဵင်ႉလႅၼ်ထႅင်ႈယူႇၼႃႇ။ ဢၼ်ၼႆႉ ပျႃႇထိပိတုၵ်ႉၶႃႇၼႃႇ။ ယေႃးၵႃႇတၢင်းပဵၼ်ၼၼ်ႉ မၼ်းဢမ်ႇၸႂ်ႈဝႃႈ ထဝ်ႈမႃးတႄႉတႄႉၵွႆႈပဵၼ်၊ ဢမ်ႇၸႂ်ႈ၊ လုၵ်ႈဢွၼ်ႇၵေႃႈ ပဵၼ်ၼင်ႇၵဝ်ႇ၊ ၵူၼ်းပၢၼ်ၵၢင်ၵေႃႈ ပဵၼ်ၼင်ႇၵဝ်ႇ။ ၵူၼ်းထဝ်ႈ ပေႃးမၼ်းပဵၼ်ၼႆႉ မၼ်းၼၢၼ်းႁၢႆ။ လုၵ်ႈဢွၼ်ႇၼႆႉ ပေႃးမၼ်းပဵၼ်ၼႆႉ မၼ်းသမ်ႉၸဵဝ်းႁၢႆသေၼၼ်ႉၵူၺ်း၊ ၵွပ်ႈပိူဝ်ႈ လိူတ်ႈလူမ်းၶဝ် ယင်းတိုၵ်ႉႁႅင်းယူႇလႄႈ။ ၵမ်းၼႆႉ မရၼပိ တုၵ်ႉၶၼႆႉ ၵၢၼ်တၢႆၼၼ်ႉၵေႃႈ ပဵၼ်တုၵ်ႉၶဝႃႈ။ မၼ်းဢမ်ႇၸႂ်ႈဝႃႈ ၶႂ်ႈယူႇလႄႈ ၵဝ်တေတၢႆယဝ်ႉ မိူဝ်ႈၼႆႉၼႆ မၼ်းဢမ်ႇဝႃႈလႆႈလူး။ ၵႃႈၸူဝ်ႈမၼ်းတေတၢႆၼႆႉ ပဵၼ်ပေႃးပဵၼ်ၼမ်ႉႁူၼမ်ႉတႃ ဢမ်ႇလုၵ်ႉဢမ်ႇလႆႈ ၼွၼ်း ဢမ်ႇၸၢင်ႈၵႂႃႇၸၢင်ႈပႆ ဢမ်ႇၸၢင်ႈဢုပ်ႇၸၢင်ႈလၢတ်ႈသင်၊ မၢင်ပွၵ်ႈၵေႃႈ ထေႃးရမၢၼ်း ဢၢၼ်ႇႁူဝ်ပီမၼ်း ဢၢၼ်ႇႁူဝ် 10 10 ပီမၼ်းၵေႃႈမီး၊ တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉၵေႃႈမီး၊ ပဵၼ်တၢႆၽၢၵ်ႇဝႃႈ ပဵၼ်လႄၽႅတ်ႈဝႃႈ ၸိူင်ႉၼႆ။ လႆႈၶၢမ်ႇတုၵ်ႉၶဝေႇတၼႃႇ။ ၵႃႈၸူဝ်ႈမၼ်းတေတၢႆၼၼ်ႉၵေႃႈ ဢမ်ႇငၢႆႈငၢႆႈလူး။ ၵူၼ်းတၢႆၼၼ်ႉ ၶီႇပေႃးလၼ်ႇ ယဵဝ်ႈပေႃးလၼ်ႇၼႃႇ ၵူၼ်းတေတၢႆ။ ၼမ်ႉႁူၼမ်ႉတႃပေႃးဢွၵ်ႇမူတ်းဢႃႉ မၼ်းၶၢၼ်ၸႂ်ၼႃႇဝႃႈ။ ႁူးၵဝ်ႇႁူးၼႆႉ ဢွၵ်ႇသဵင်ႈသဵင်ႈဢႃႉ။ ၵႃႈၸူဝ်ႈတေတၢႆၼႆႉၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ၊ ၵေႃႈပဵၼ်ဢၼ်တုၵ်ႉၶဝေႇတၼႃႇ ၶၢၼ်ၸႂ်တႄႉတႄႉ။ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး၊ ဢၼ်တီႈဢၼ်ႁဝ်းႁၵ်ႉၼႃႇၼၼ်ႉ ဢမ်ႇၽၢတ်ႇလိပ်းၵေႃႈ ၽၢတ်ႇတၢႆၵေႃႈ ပဵၼ်တုၵ်ႉၶဝႃႈ။ ၽၢတ်ႇတၢႆဢၼ်ဝႃႈၼၼ်ႉ လုၵ်ႈဢွၼ်ႇႁဝ်း တိုၵ်ႉႁၢင်ႈလီႁၢင်ႈငၢမ်း တိုၵ်ႉလႅတ်းတိုၵ်ႉသႅဝ်းမႃးၼႆႉ ဢဝ်တၢႆပႅတ်ႈယဝ်ႉ။ ၼႆႉၵေႃႈ ပဵၼ်တုၵ်ႉၶဝႃႈ။ ဢၼ်ဝႃႈငၢႆႈ ထွမ်ႇၵႂၢမ်းၼၼ်ႉ သမ်ႉၸဵဝ်းတၢႆ။ ၼႆႉၵေႃႈ ႁဵတ်းႁႂ်ႈႁဝ်းပဵၼ်တုၵ်ႉၶၼင်ႇၵဝ်ႇဝႃႈ။ ၵမ်းၼႆႉ ဢၼ်ၽၢတ်ႇလိပ်းၼၼ်ႉလူးၼႆႉ ၵူၼ်းဢၼ်ဝႃႈငၢႆႈထွမ်ႇၵႂၢမ်း လႅတ်းလႅတ်းသႅဝ်းသႅဝ်းၼႆႉ ၵႂႃႇႁဵၼ်းလိၵ်ႈႁဵၼ်းလၢႆး ဝၢၼ်ႈပိူၼ်ႈမိူင်းပိူၼ်ႈ ယူႇၵေႃႉတီႈၵေႃႉတၢင်း။ မိူဝ်ႈဢၼ်ၶဝ်ယင်းတိုၵ်ႉႁၢမ်ႈတိုၵ်ႉႁဵၼ်းယူႇၼၼ်ႉ ႁဝ်းၵေႃႈသမ်ႉလူဝ်ႇၶတ်းၸႂ် ႁႃငိုၼ်းႁႃၶမ်း၊ မီးသူၼ်ၶၢႆသူၼ် မီးၼႃးၶၢႆၼႃး မီးႁိူၼ်းၶၢႆႁိူၼ်း မီးၶမ်းၶၢႆၶမ်း မီးသင်ၵေႃႈ လူဝ်ႇသူင်ႇလုၵ်ႈႁဝ်းႁဵၼ်း ႁႂ်ႈပေႃးမေႃပိင်ႇၺႃႇတၢင်းႁူႉ။ ၵႃႈၸူဝ်ႈ လုၵ်ႈႁဝ်းတေဢွင်ႇတၢၼ်းဢွင်ႇလိၵ်ႈ ၵႃႈၸူဝ်ႈတေလႆႈႁပ်ႉပွႆႉၼၼ်ႉၵေႃႈ လႆႈၸႂ်ႉငိုၼ်းၼမ်တႄႉတႄႉ။ ပေႃးပေႃႈမႄႈဢမ်ႇပၼ်ႁႅင်း ဢမ်ႇၶတ်းၸႂ်ၼႆၵေႃႈ မၢင်ပွၵ်ႈ ပေႃးဢမ်ႇၸၢင်ႈလႆႈၼွၼ်းလီလီ ဢမ်ႇၸၢင်ႈလပ်းလီလီ ထိုင်ၶိင်ႇၼွၼ်းၵေႃႈ ယင်းဢမ်ႇလႆႈၼွၼ်း၊ ထိုင်ၶိင်ႇၵိၼ်ၵေႃႈ ပေႃးလိုမ်းၵိၼ်ဢႃႉ၊ ၸဝ်ႉမႃးၵေႃႈ ပေႃးလူဝ်ႇၵႂႃႇႁႃငိုၼ်းဢႃႉ။ ဢၼ်ၼႆႉ ႁဝ်းၵေႃႈႁၼ်မႃးတႂ်ႈတႃတင်းသဵင်ႈ။ ၵမ်းၼႆႉ ထိုင်တီႈဢွင်ႇမႃးယဝ်ႉ ထိုင်တီႈပေႉတူဝ်ပေႉသင်မႃးယဝ်ႉၼႆ ၶဝ်ဢမ်ႇၶႂ်ႈယူႇဢႃႉ ၸွမ်းႁဝ်းၼႆႉ ၶႂ်ႈၵႂႃႇယူႇဝၢၼ်ႈပိူင်မိူင်းပိူၼ်ႈဢႃႉ။ သမ်ႉလႆႈယူႇၵႆၵၼ်ၼႃႇ ၼႆႉၵေႃႈပဵၼ်တုၵ်ႉၶဝႃႈ။ ၵေႃႉယူႇမိူင်းမၢၼ်ႈ ၵေႃႉယူႇမိူင်းထႆး ၵေႃႉယူႇမိူင်းၼွၵ်ႈ ၵႃႈၸူဝ်ႈတေမႃးႁႃၵၼ်ၼႆႉၵေႃႈ ဢမ်ႇငၢႆႈငၢႆႈ။ ပဵၼ်ဢၼ်ယၢပ်ႇ ၼႆႉၵေႃႈပဵၼ်တုၵ်ႉၶဢၼ်ၼိုင်ႈဝႃႈ။ ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ၵူၼ်းတီႈဢၼ်ႁဝ်းဢမ်ႇႁၵ်ႉ ဢမ်ႇမၵ်ႉ ဢမ်ႇၸိူၵ်ႈ ဢမ်ႇၶႂ်ႈႁၼ် ဢမ်ႇၶႂ်ႈတူၺ်း ဢမ်ႇၶႂ်ႈႁၼ် ဢမ်ႇၶႂ်ႈငိၼ်း သမ်ႉလႆႈယူႇၸမ်ႁူႉတိၵ်းတိၵ်း ၼႆႉၵေႃႈပဵၼ်တုၵ်ႉၶဝႃႈၼႆ။ ၵူၼ်းဝႃႈယၢပ်ႇလိူဝ်ၵမ်းၼၼ်ႉ ႁဝ်းသမ်ႉလႆႈႁၼ်ယူႇ လႆႈထူပ်းလႆႈၺႃးယူႇၵေႃႈ ပဵၼ်တုၵ်ႉၶၼင်ႇၵဝ်ႇဢႃႉ။ ဢၼ်ႁဝ်းၶႂ်ႈလႆႈ သမ်ႉဢမ်ႇလႆႈၵေႃႈ ပဵၼ်တုၵ်ႉၶ၊ ဢၼ်ဢမ်ႇၶႂ်ႈလႆႈ သမ်ႉလႆႈယူႇၵေႃႈ ပဵၼ်တုၵ်ႉၶ။ ဢၼ်ၼႆႉ မၼ်းပဵၼ်ၵွင်တုၵ်ႉၶသဵင်ႈသဵင်ႈ ဝႃႈဢၼ်ႁဝ်းၵိူတ်ႇမႃးၼႂ်းမိူင်းၶူင်းၵၢင်ၼႆႉ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ၼႆႉ မၼ်းပဵၼ်တူဝ်တုၵ်ႉၶ ၼႆၼႃႇ၊ မၼ်းပဵၼ်တုၵ်ႉၶသၸ်ႉၸႃႇ ၼႆ၊ တုၵ်ႉၶၼႆႉ မၼ်းမီးတႄႉ ၼႆ။ ၵွပ်ႈပိူဝ်ႈသင်ၼႆ မၼ်းပဵၼ်ႁဵတ်ႇမၼ်း၊ ၵွပ်ႈပိူဝ်ႈသင်ၼႆ မၼ်းပဵၼ်ဢၵျွင်း ပဵၼ်ႁဵတ်ႇမၼ်း။ ႁဵတ်ႇမၼ်းၼႆႉ လုၵ်ႉတီႈတၼ်ႇႁႃႇ လုၵ်ႉတီႈလေႃးၽ တေႃးသ မေႃးႁ မႃႇၼ တိတ်ႉထိ ထိၼမိတ်ႉထ ၵုၵ်ႉၵုတ်ႉၸ မိတ်ႉသႃႇတိတ်ႉထိ ႁိရိ ဢေႃးတပ်ႉပ ၼၼ်ႉၼႃႇ ၼႂ်းၵိလေႇသႃႇ 10 တူဝ်ၼႆႉ မၼ်းလုၵ်ႉတီႈၼၼ်ႈမႃးဝႃႈ။ ပေႃးဢဝ်ငၢႆႈငၢႆႈၵေႃႈ လုၵ်ႉတီႈဢတ်ႉတ လေႃးၽ မႃႇၼ မႃးၼၼ်ႉၼႃႇ ႁဵတ်ႇ တူဝ်သမုတယသၸ်ႉၸႃႇ။ ၸင်ႇဝႃႈ ၽြႃးပုတ်ႉထၸဝ်ႈႁဝ်း သင်ႇသွၼ်ၼၼ်ႉ သင်ႇသွၼ်ႁႂ်ႈႁူႉၸၵ်းတုၵ်ႉၶဢွၼ်တၢင်းဝႃႈ။ ဢၼ်ၼႆႉ ႁဝ်းထူပ်းၺႃးမႃးၵၼ်ၵူႈၵေႃႉလူး။ ပထမဢႃႇယွႆႇ တုတိယဢႃႇယွႆႇ ပႆၼမ်ၼၼ်ႉၼႆႉ တုတိယ တတိယဢႃႇယွႆႇ ပႆၼမ်လူး။ ပိူၼ်ႈႁွင်ႉဝႃႈ ပထမဢႃႇယွႆႇၼၼ်ႉ မိူဝ်ႈႁဝ်းလဵၵ်ႉလဵၵ်ႉ တေႃႇထိုင် 25 ဢၼ်ၼႆႉ ႁွင်ႉဝႃႈပဵၼ် ပထမဢႃႇယွႆႇ။ တုတိယဢႃႇယွႆႇၼၼ်ႉၼႆႉ တင်ႈတႄႇဢဝ်ဢသၢၵ်ႈ 26 တေႃႇထိုင် 50 ဢၼ်ၼႆႉပဵၼ် တုတိယဢႃႇယွႆႇ။ တတိယဢႃႇယွႆႇၼၼ်ႉၼႆႉ တင်ႈတႄႇဢႃႇယု 51 ထိုင် 75။ ဢၼ်ၼႆႉ ႁဝ်းၵေႃႈလႆႈၽၢၼ်ႇမႃးမူတ်းမူတ်းသဵင်ႈသဵင်ႈ။ ဢၼ်တီႈႁဝ်းႁၼ်လႆႈ ႁၼ်မႃးတႂ်ႈတႃ ဢၼ်ႁဝ်းလႆႈထူပ်းလႆႈၺႃးမႃး ဢၼ်ႁဝ်းလႆႈဢုမ်ႇလႆႈႁွပ်ႇမႃး ဢၼ်ၼႆႉမၼ်းပဵၼ်တုၵ်ႉၶၼၼ်ႉၼႃႇ။ ၽြႃးပဵၼ်ၸဝ်ႈႁဝ်း ပုတ်ႉထၸဝ်ႈႁဝ်း ၸီႉၼႄဝႃႈ ဢၼ်ၼႆႉမၼ်းပဵၼ်တုၵ်ႉၶ မၼ်းပဵၼ်တူဝ်တုၵ်ႉၶ ဢမ်ႇၵူဝ်ႁႃႉၼႆၼႃႇ။ တေၶႂ်ႈပဵၼ်ၸိူင်ႉၼႆယူႇတိၵ်းတိၵ်းၼႃႇ ၼႆၼႃႇ။ တၢင်းၼႃႈၵေႃႈ တေပဵၼ်ၸိူင်ႉၼႆထႅင်ႈဢႃႈ၊ တၢင်းလင်ၵေႃႈ ပဵၼ်ၸိူင်ႉၼၼ်ဢႃႈ၊ ဢမ်ႇဢိမ်ႇတိူဝ်ႉႁႃႉ ၼႆၼႃႇ။ တုၵ်ႉၶၼႆႉ ႁဝ်းတေႁဵတ်းသင် တေၵႂႃႇတၢင်းလႂ် တေၵႂႃႇႁဵတ်းတၢင်းလီ မိူၼ်ႁဝ်းတေမႃးၼင်ႈတြႃးၼၼ်ႉၼႃႇ။ မိူဝ်ႈလႂ်ၵေႃႈ မၼ်းတၼ်းလူး၊ ၵုမ်ႇၵႃႈလူဝ်ႇဝူၼ်ႉ လွင်ႈလုၵ်ႈလွင်ႈလၢၼ် လွင်ႈႁေႃလွင်ႈႁိူၼ်း လွင်ႈၽူဝ်လွင်ႈမေး လွင်ႈပီႈလွင်ႈၼွင်ႉ တိၵ်းတိၵ်းၼႃႇ။ ၵၢၼ်သုၼ်ႇတူဝ်ၼႆႉ ပေႃးဢမ်ႇလႆႈႁဵတ်း။ ၽြႃးပုတ်ႉထၸဝ်ႈႁဝ်းဝႃႈ ၼႂ်းပထမဢယွႆႈၼၼ်ႉၼႆႉ မၼ်းလူဝ်ႇႁဵတ်းဢတ်ႉတႁိတ တႃႇတေႁဵတ်းႁူႉဢဝ်ပိင်ႇၺႃႇ တၢင်းမေႃတၢင်းႁူႉ တေလႆႈၶတ်းၸႂ်ဢဝ် တၢင်းမေႃတၢင်းႁူႉ ပေႃးပဵၼ်လုၵ်ႈလေႃးၵ ပဵၼ်ၵူၼ်းၵေႃႈ ပေႃးၶဝ်ႈမႃးၼႂ်းသႃႇသၼႃႇ ပုတ်ႉထၸဝ်ႈႁဝ်းၼၼ်ႉၼႆၵေႃႈ တေလႆႈႁဵၼ်းဢဝ်ပရိယတ်ႉတိ ပတိပတ်ႉတိ ႁဵၼ်းဢဝ်သိုၵ်းသႃဢဝ် ၼႂ်းၶေႃႈသင်ႇၵႂၢမ်းသွၼ်ၶွင်ၽြႃးပုတ်ႉထၸဝ်ႈ ဢဝ်တင်ႈတႄႇဢၽိထမ်ႇမ 42,000၊ သုတၼ်ႇတႃႇ 21,000၊ ဝိၼယ 21,000 ၼႆႉ ထမ်းတင်းမူတ်းတင်းသဵင်ႈၼႆႉ မီးယူႇ 84,000။ ပေႃးဝႃႈၽၢႆႇမိူင်း ၽၢႆႇလိုဝ်ႈ ၽၢႆႇၶိုၼ်ၼႆၵေႃႈ တေလႆႈႁဵၼ်းၼၵ်ႉထမ်း ၸၼ်ႉတီး ၸၼ်ႉထူဝ်း ၸၼ်ႉဢဵၵ်ႇ ပေႃးယဝ်ႉၼႆၵေႃႈ တေလႆႈႁဵၼ်းပယွၵ်ႇ 1 ပယွၵ်ႇ 2 ပယွၵ်ႇ 3 ထိုင်ပယွၵ်ႇ 9။ ဢၼ်ၼႆႉႁွင်ႉဝႃႈ ပရိယတ်ႉတိ။ ပေႃးပဵၼ်ၽၢႆႇမၢၼ်ႈၵေႃႈ ဢငႄႇ ဢလၢတ်ႈ ဢၸီႇ ယဝ်ႉၵေႃႈ ထမ်ႇမၸရိယ။ ဢၼ်ၼႆႉ တေလႆႈႁဵၼ်းႁူႉဢဝ် ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၸဝ်ႈ ၼႆႉ ၵႃႈပၢၼ်ၽွင်းယၢမ်းလဵဝ် သမ်ႉၶိုတ်းၵၢပ်ႈထႅင်ႈ။ ၽၢႆႇပရိယတ်ႉၵေႃႈသွၼ် ၽၢႆႇပၢႆးမၢၵ်ႈမီး ၽၢႆႇဢုပ်ႇ ၽၢႆႇလူၵ်ႈၵမ်ႇၽႃႇၵေႃႈ ႁဵၼ်းၸွမ်း။ ၵႃႈပၢၼ်ၽွင်းယၢမ်းလဵဝ်ၼၼ်ႉ ၵေႃႈသမ်ႉ လၢႆၸိူဝ်ႉလၢႆလွင်ႈၼၼ်ႉ။ မိူဝ်ႈၶၢဝ်းယၢမ်း ၽၢႆႇၸၢင်ႈပတိပတ်ႉတြႃးၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵူၺ်းၵႃႈ ၵၢပ်ႈမိူဝ်ႈလဵဝ်ၼၼ်ႉ ဢၼ်တေႁဵတ်းမိူဝ်ႈလဵၵ်ႉလဵၵ်ႉ မၼ်းပေႃးသူႇမီး။ ၵမ်ႈၼမ်ၼၼ်ႉ မၼ်းၵႆႉႁဵၼ်းၼႆႉၼမ်ယူႇ။ ၵူၺ်းၵႃႈ ဢၼ်တေၸၢင်ႈတိုဝ်းၵမ်တြႃးတႄႉတႄႉ မိူၼ်ႁဝ်းတိုၵ်ႉလဵၵ်ႉလဵၵ်ႉ ထိုင်ဢသၢၵ်ႈ 25 ၼႆႉ ဢမ်ႇပေႃးသူႇမီး။ ၼႂ်း 100 1000 10,000 100,000 1,000,000 ၼႆႉ 1,000,000 တေမီးၼိုင်ႈၵေႃႉၵႃႈ။ ႁဝ်းဢမ်ႇသူႇႁၼ်ၼႃႇ လုၵ်ႈဢွၼ်ႇၼႆႉ ၶတ်းၸႂ်ႁဵတ်းၵၢၼ်တြႃး။ ၸွင်ႇဝႃႈ ပေႃးမၼ်းမီးၵေႃႈ ႁဝ်းလူဝ်ႇပၼ်ႁႅင်းဢႃႈ၊ မၼ်းႁႃယၢပ်ႇၼႃႇဝႃႈ။ လုၵ်ႈဢွၼ်ႇမိူဝ်ႈလဵဝ်ၼႆႉ ပေႃးဝႃႈမၼ်းလႆႈယဝ်ႉ သင်ဝႃႈမၼ်းလႆႈတြႃးယဝ်ႉၼႆ မၼ်းပဵၼ်ၵၢၼ်မၼ်းလႆႈယဝ်ႉၼႃႇ။ ၵမ်းၼႆႉ ၵၢၼ်တႃႇဢတ်ႉတႁိတယဝ်ႉၼႆၵေႃႈ ပရႁိတဝႃႈ ပုၼ်ႈတႃႇၵူၼ်းသုၼ်ႇၼမ်ဝႃႈ။ ၵူၼ်းတီႈဢၼ်ႁဵတ်းပၢႆးမၢၵ်ႈမီးလီပဵၼ်ၼၼ်ႉၼႆၵေႃႈ ထုၵ်ႇလီတႄႇၼႃႈႁိူၼ်းၵေႃႈ လူဝ်ႇတႄႇဢဝ်ၼႃႇ။ ပေႃးပဵၼ်ၵူၼ်း ထုၵ်ႇလီသၢင်ႈလီတႄႇ ထုၵ်ႇလီႁဵတ်းလွင်ႈတၢင်းၵႃႉတၢင်းၶၢႆ ထုၵ်ႇလီတႄႇၼႃႈႁေႃတေႃႇႁိူၼ်းၵေႃႈ လူဝ်ႇတႄႇဢဝ်။ တင်ႈတႄႇမိူဝ်ႈဢသၢၵ်ႈ 26 တေႃႇထိုင် 50 ၼၼ်ႉ။ ပေႃးဝႃႈပဵၼ်သင်ႇၶႃႇရႁၢၼ်းၼႆၵေႃႈ မိူၼ်ၼၼ်ၼင်ႇၵဝ်ႇ၊ တႄႇၼႃႈႁိူၼ်းတႄႉ ဢမ်ႇၸႂ်ႈၼႃႇ။ ၼင်ႇႁိုဝ်လႄႈ သႃႇသၼႃႇမၼ်း ပေႃးတေႁိူဝ်ႈႁိူင်းပိူင်းသႂ်ၵႂႃႇ၊ ၼင်ႇႁိုဝ်လႄႈ ၸဝ်ႈသင်ႇၶႃႇရႁၢၼ်း တေႁူႉပၢႆးမေႃ၊ ဢၼ်ၼႆႉၵေႃႈ သမ်ႉမီးၼႃႈတီႈပုၼ်ႈၽွၼ်း တႃႇတေမႃးပဵၼ်ၶူး ပဵၼ်ၸဝ်ႈၶူး ပဵၼ်ၶူးဝႃးဢႃႇၸၢၼ်ႇ တႃႇတေသင်ႇသွၼ်မႃး ဢၼ်တီႈတူဝ်ၸဝ်ႈၵဝ်ႇလႆႈႁၢမ်ႈႁဵၼ်းမႃးၼၼ်ႉ။ သွၼ်ဢဝ်ၸဝ်ႈသၢင်ႇသမၼဵၼ်း၊ သွၼ်ဢဝ်ၸဝ်ႈၸၢင်း၊ သွၼ်ဢဝ်တူႉ ဢၼ်တီႈၶဝ်မေႃၼၼ်ႉ လႄႈ ဢဝ်တၢင်းႁူႉတၢင်းမေႃၸဝ်ႈၵဝ်ႇၼႆႉ မႃးသင်ႇသွၼ်ပၼ် ထုၵ်ႇလီႁဵတ်းလီသၢင်ႈလီတႄႇ ၵဵဝ်ႇၵပ်းလွင်ႈႁူင်းႁဵၼ်းၼႃႇ ႁူင်းႁဵၼ်းပရိယတ်ႉႁႃႉ ပတိပတ်ႉႁႃႉ ၼႆၵေႃႈ တူဝ်ၸဝ်ႈၵဝ်ႇလႆႈထူပ်းလႆႈႁဵၼ်းမႃးၸိူင်ႉႁိုဝ်ၼႆၵေႃႈ သမ်ႉတေလႆႈဢဝ် တၢင်းႁူႉတၢင်းမေႃၸဝ်ႈၵဝ်ႇၼၼ်ႉ လႆႈသင်ႇလႆႈသွၼ်ၵႂႃႇ တေႃႇထိုင်ဢသၢၵ်ႈ 50။ ၵမ်းၼႆႉ ပေႃးပူၼ်ႉ 50 ၵႂႃႇယဝ်ႉၼႆ 51 တေႃႇထိုင် 75 ၼႆႉ လူဝ်ႇႁဵတ်းဢတ်ႉတႁိတ။ ဢတ်ႉတႁိတၵေႃႈ မၼ်းလူဝ်ႇႁဵတ်းၵၢၼ်တူဝ်ၸဝ်ႈၵဝ်ႇၼၼ်ႉၼႃႇ။ ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းပဵၼ်လွင်ႈလဵၵ်ႉဢဝ်ဢႃႈ၊ ထုၵ်ႇလီပွႆႇ ထုၵ်ႇလီၽႃႉဝၢင်းလႆႈဢဝ်ဢႃႈ။ တင်ႈတႄႇဢသၢၵ်ႈႁဝ်း 51 ထိုင် 75 ၼႆႉ လူဝ်ႇႁဵတ်းၵၢၼ်လီဢဝ်ဢႃႈ။ ပေႃးႁဝ်းပဵၼ်ၵူၼ်းထဝ်ႈ ပေႃးႁဝ်းပဵၼ်ၼႂ်းတုတိယယွႆႈၼၼ်ႉၼႆၵေႃႈ ႁဝ်းလူဝ်ႇဢဝ်ဝႆႉပဵၼ်ပိူင်လူင်မၼ်းဝႃႈ၊ ဢဝ်ဝႆႉၵႃႈဝႆႉၶၼ် ဢဝ်ဝႆႉပဵၼ်ပိူင်လူင်မၼ်းဝႃႈ။ ၵၢၼ်ႁဝ်းထုၵ်ႇလီႁဵတ်းၵုသူဝ်ႇတၢင်းလီၼႆႉ ၵၢၼ်လူႇၵၢၼ်တၢၼ်းၼႆႉ ယင်းႁဵတ်ႇငၢႆႈ၊ ၵၢၼ်ၵမ်သိၼ်ၵမ်ထမ်းၼႆႉၵေႃႈ ယင်းႁဵတ်ႇငၢႆႈ ၼေႃႈ။ ဢၼ်မၼ်းႁဵတ်ႇယၢပ်ႇၼႃႇၼၼ်ႉ ၵၢၼ်ႁဵတ်းသမထလႄႈ ဝိပသ်သၼႃႇ။ ပေႃးႁဝ်းဢမ်ႇၶတ်းၸႂ်တႄႉတႄႉ ဢမ်ႇမႃးဢၢၼ်းႁဵတ်းတႄႉတႄႉၼႆၵေႃႈ မၼ်းဢမ်ႇမႃးထိုင်လႆႈၼၼ်ႉၼႃႇ။ ႁဝ်းၵေႃႈသမ်ႉလူဝ်ႇမေႃလိူၵ်ႈတီႈလိူၵ်ႈတၢင်းမၼ်းၼင်ႇၵဝ်ႇ။ ပေႃးၺႃးသလႃႇၽိတ်းၼႆၵေႃႈ ပၵ်းၶိတ်းတူၵ်းၸွမ်းၵၼ်ၼၼ်ႉၼႃႇ။ မၼ်းဢမ်ႇၸႂ်ႈမဵဝ်းလူဝ်ႇပၼ်ၵၼ်လူး ၼိပ်ႉပၢၼ်ႇၼႆႉ။ ဢမ်ႇၸႂ်ႈၵႂႃႇယွၼ်းဝၼ်းသိၼ်ဝၼ်းထမ်းၼႆႉ ၵႂႃႇယွၼ်းတီႈဝုၼ်ၸဝ်ႈ၊ ဝုၼ်ၸဝ်ႈၵေႃႈသမ်ႉပၼ်ယူႇ။ ပေႃးဝၼ်းသိၼ်ဝၼ်းထမ်းမႃး သတ်ႉထႃးၵေႃႈသမ်ႉယွၼ်းယူႇ ႁိုဝ်လႆႈတြႃး ႁိုဝ်လႆႈမၵ်ႉလႆႈၽူဝ်ႇ။ ဝုၼ်ၸဝ်ႈၵေႃႈ တၵႃႇသတ်ႉထႃးၶဝ် ႁိုဝ်လႆႈႁွတ်ႈထိုင်မၵ်ႉထိုင်ၽူဝ်ႇဝႆးဝႆးၼေႃႈ။ မၵ်ႉၽူဝ်ႇပဵၼ်ၸိူင်ႉႁိုဝ် တြႃးပဵၼ်ၸိူင်ႉႁိုဝ်ၼႆၵေႃႈ ၶဝ်သမ်ႉဢမ်ႇၸၢင်ႈဢမ်ႇတိုဝ်းဢမ်ႇၵမ် သမ်ႉမေႃပၼ်ၵႄႈ။ တၵႃႇၵေႃႈသမ်ႉဢမ်ႇႁဵတ်း ဢမ်ႇၸၢင်ႈဢမ်ႇတိုဝ်းဢမ်ႇၵမ် သမ်ႉယွၼ်းဢဝ်ၵႄႈ။ မၼ်းၵေႃႈဢမ်ႇလႆႈဝႃႈၼၼ် ဢမ်ႇၺႃးၵၼ်ဝႃႈ။ ၵေႃႉၼိုင်ႈသမ်ႉဝိၼ်ၼႃႇၵႂႃႇတၢင်းဢွၵ်ႇဝႃႈ၊ ၵေႃႉၼိုင်ႈသမ်ႉဝိၼ်ၼႃႇၵႂႃႇတၢင်းတူၵ်းဝႃႈ။ မၼ်းၺႃးၵၼ်ႁဵတ်းပွၵ်ႈၼၼ်ႉၼႃႇ ဝိၼ်လင်ႁႃၵၼ်ၵႄႈဝႃႈ။ မၼ်းဢမ်ႇမီးတီႈပၼ်တီႈယွၼ်းဢဝ်ၼေႃႈ။ မိူၼ်ၼင်ႇမႅဝ်းၼႆႉ မၼ်းဢမ်ႇမီး ဢဝ်ပႃၵပွင်ၼၼ်ႉၼႃႇ ပႃဢႅပ်ႇပၼ်မၼ်းၵိၼ် မၼ်းဢမ်ႇမေႃၵိၼ်ဝႃႈ။ မိူၼ်ၼင်ႇလိင်းလႆႈမၢၵ်ႇပၢဝ်ႉဝႃႈ ဢမ်ႇမေႃယႃၵိၼ်ဝႃႈ။ ၸင်ႇဝႃႈ မဵဝ်းဢၼ်ႁဵတ်းတၢင်းတႃႇၼ သီႇလၼႆႉ မၼ်းႁဵတ်းၸမ်တီႈလႂ် ၵႆတီႈလႂ်ၵေႃႈ ယင်းႁဵတ်းလႆႈယူႇ။ ၵူၺ်းၵႃႈ တႃႇတေႁဵတ်းၵၢၼ်ဝိပသ်သၼႃႇၼႆႉ ပေႃးႁဝ်းဢမ်ႇပူၼ်ႉ ဢမ်ႇႁႃၶိင်ႇႁႃၶၢဝ်းႁႃယၢမ်း ဢမ်ႇႁႃဢွင်ႈတီႈမၼ်းၼႆၵေႃႈ ဢမ်ႇသၢင်ႈထုၵ်ႇၼၼ်ႉၼႃႇ။ လႃႈလီႈႁဵတ်ႇၵႂႃႇၼႆၵေႃႈ သုမ်းၶိင်ႇသုမ်းၶၢဝ်းသုမ်းယၢမ်းၵၼ်ၼႃႇ။ မၢင်ပွၵ်ႈ ႁဝ်းႁဵတ်းမႃးပဵၼ် 10 10 ပီ 20 20 ပီ ႁဝ်းၵေႃႈႁဵတ်းၵၢၼ်တြႃးမႃး ဢၢၼ်ႇႁူဝ် 20 30 ပီမၼ်း ဢၼ်လႂ်ပဵၼ်ဝိပသ်သၼႃႇ ဢၼ်လႂ်ပဵၼ်သမထၵေႃႈ ႁဝ်းယင်းပႆႇပွင်ႇတိူဝ်ႉ။ ၼႆႉ မၼ်းငၢႆႈငၢႆႈ တႃႇတေလႆႈမႃးထူပ်းမႃးၺႃးၼၼ်ႉၵေႃႈ ပဵၼ်ဢၼ်ယၢပ်ႇတႄႉတႄႉ။ ၸင်ႇဝႃႈ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယွမ်းလၢႆးၶၢႆႉ။ ၵူၺ်းၵႃႈ တႃႇတေပွင်ႇၸႂ်ၼႆႉ မၼ်းယၢပ်ႇၼႃႇဝႃႈ။ ဢၼ်ၼႆႉ ပဵၼ်ဝိပသ်သၼႃႇၼႆႉ။ ႁဵတ်းငၢႆႈၸိူင်ႉၼႆ ႁဝ်းမႃးၼင်ႈလႄႈ လႄႈတူၺ်း ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇယၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ပႆၽြႃးပုတ်ႉထၸဝ်ႈ ၽြႃးထမ်း ၽြႃးသင်ႇၶႃႇယဝ်ႉၵေႃႈ ထဝၢႆၶၼ်ႁႃႈတင်းႁႃႈ ထဝၢႆၵႄႇၽြႃးၸဝ်ႈ ၽြႃးထမ်း ၽြႃးသင်ႇၶႃႇ လႄႈၵေႃႈ ၵၼ်ႇတေႃးသူမ်မႃး ဢရိယႃႇၶဝ်ၸဝ်ႈတင်းသဵင်ႈ လႄႈၵေႃႈ ၼင်ႈလပ်းတႃ တူၺ်းဢၼ်လႂ်တီႈဢၼ်မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈ မၼ်းဢမ်ႇၸႂ်ႈၵဝ်တီႈလီၵူၺ်းၼႃႇ မၼ်းႁဵတ်းငၢႆႈပေႃးၵႃႈႁိုဝ်။ ပေႃးႁဝ်းယိူၼ်ႉၸဵပ်း ယိူၼ်ႉတုၵ်ႉၶလႆႈ ဢူတ်းၸဵပ်း ဢူတ်းတုၵ်ႉၶလႆႈ ပေႃးမၼ်းၸဵပ်းသဵင်ႈၵႂႃႇ တုၵ်ႉၶသဵင်ႈၵႂႃႇ ပေႃးဢတ်ႉတတူၵ်းၵႂႃႇယဝ်ႉၼႆၵေႃႈ လႆႈငၢႆႈ။ ပေႃးမၼ်းၶႂ်ႈပဵၼ်မႃးၵမ်းၵႅမ်ႈ ဢမ်ႇတၼ်းႁူႉတူဝ် ၼၼ်ႉႁွင်ႉဝႃႈပဵၼ်ငၢႆႈဝႃႈ။ လႆႈယဝ်ႉ မၼ်းၶၢႆႉၶိုၼ်းဝႃႈ။ ဢၼ်လႆႈယဝ်ႉ မၼ်းၶၢႆႉၶိုၼ်းၼႆႉ ပဵၼ်သင်ၼႆ ပဵၼ်ဢရိယႃႇဝႃႈ။ ပေႃးလႆႈယဝ်ႉ မၼ်းၶၢႆႉၶိုၼ်း။ ၵူၺ်းၵႃႈ တႃႇမၼ်းတေပွင်ႇၸႂ်ၼႆႉ မၼ်းယၢပ်ႇၼႃႇဝႃႈ။ ၵွပ်ႈပိူဝ်ႈသင်ၼႆ မၼ်းယၢပ်ႇ မၼ်းဢမ်ႇမီးၵူၼ်းသွၼ်ႁဝ်းၼၼ်ႉၼႃႇ၊ မၼ်းဢမ်ႇမီးၵူၼ်းၸီႉၼႄသဵၼ်ႈတၢင်းပၼ်ႁဝ်းၼၼ်ႉၼႃႇ မၼ်းလႆႈယၢပ်ႇ။ ၸင်ႇဝႃႈ သြႃႇသုမႃႉ ၽူႈၸီႉၼႄသဵၼ်ႈတၢင်းၼႆႉ မၼ်းလူဝ်ႇမီးတႄႉတႄႉ။ မီးတီႈလႂ်ၵေႃႈ ႁဝ်းလူဝ်ႇႁႃၼၼ်ႉၼႃႇ။ ဢမ်ႇၸႂ်ႈဝႃႈ ယူႇယူႇလႄႈ မၼ်းတေတူၵ်းမႃးၼိူဝ်ႁိူၼ်းႁဝ်း ဢမ်ႇပဵၼ်လႆႈလူး။ ပေႃးႁဝ်းဢမ်ႇမႃးသွၵ်ႈမႃးႁႃ ႁဝ်းဢမ်ႇမီးႁူပိင်ႇၺႃႇ ထွမ်ႇတူၺ်းလီလီ ပိူၼ်ႈႁဵတ်းတႄႉၼႃႇ ဢမ်ႇႁဵတ်းတႄႉၼႃႇ။ ဢၼ်ၼႆႉ ပေႃးႁဝ်းဢမ်ႇမေႃထွမ်ႇမေႃယိၼ်း ႁဝ်းသမ်ႉယွၼ်းယူႇလူး မၵ်ႉတြႃး ၽူဝ်ႇတြႃးၼၼ်ႉ မၼ်းဢမ်ႇၸႂ်ႈဝႃႈတေမႃးလူး ႁဝ်းလူဝ်ႇလႆႈယိၼ်းၶၢဝ်ႇ။ တီႈၼၼ်ႈ ပိူၼ်ႈႁဵတ်းၸိူင်ႉၼၼ်ၸိူင်ႉၼႆဝႃႈ မွၵ်ႈၶႃႈၼႆႉၶႃႈၼႆႉဝႃႈ ၶၢဝ်းယၢမ်းၶႃႈၼႆႉၶႃႈၼႆႉဝႃႈ မၼ်းလူဝ်ႇႁဵတ်းၸိူင်ႉၼၼ်တႄႉတႄႉၵွၼ်ႇၼေႃႈ မၼ်းၸင်ႇတေႁၼ်ၼေႃႈ တုၵ်ႉၶၼႆႉ။ ပေႃးႁဝ်းဢမ်ႇၶႂ်ႈႁၼ်တုၵ်ႉၶၵေႃႈ ႁဝ်းတေဢမ်ႇႁၼ်ထမ်းလႆႈပွၵ်ႈ။ ပေႃးႁဝ်းဢမ်ႇႁၼ်ထမ်းလႆႈပွၵ်ႈၼႆၵေႃႈ ၽြႃးဢၼ်ဝႃႈတႄႉ မၼ်းဢမ်ႇႁၼ်လႆႈ။ ဢဝ်တၢၼ်ႈၼိူဝ်ႉတူၺ်းတႄႉ ႁၼ်ယူႇ၊ တၢၼ်ႈၼႂ်းၼႆႉ မၼ်းဢမ်ႇႁၼ်လႆႈပွၵ်ႈဢႃႈ။ ၵွပ်ႈပိူဝ်ႈၼၼ်ၼႆ ပေႃးႁဝ်းၶႂ်ႈႁၼ်ထမ်းၼႆၵေႃႈ ႁဝ်းလူဝ်ႇႁၼ်တုၵ်ႉၶၼၼ်ႉၼႃႇ။ ပေႃးၵေႃႉလႂ်ႁၼ်ထမ်း ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်ထမ်းဝႃႈ။ ၵေႃႉလႂ်ႁၼ်ထမ်း ၵေႃႉၼၼ်ႉႁၼ်ၽြႃးၸဝ်ႈဝႃႈ ႁၼ်ၽြႃးဝႃႈ။ ပေႃးႁဝ်းႁၼ်တုၵ်ႉၶၵေႃႈ ပွင်ႇဝႃႈႁၼ်တြႃး ႁၼ်ထမ်း။ ပေႃးႁဝ်းႁၼ်ထမ်းၼႆၵေႃႈ ပွင်ႇဝႃႈႁဝ်းႁၼ်ၽြႃးပုတ်ႉထၸဝ်ႈ။ မၼ်းၵေႃႈမိူၼ်ပွင်ႇဝႃႈ ဢၼ်ၸဵပ်းၼႆႉသေ ၵွပ်ႈပိူဝ်ႈၼၼ် တီႈဢၼ်လူဝ်ႇမီးသြႃႇသုမႃႉ ၸီႉၼႄသဵၼ်ႈတၢင်းၼၼ်ႉ လိူဝ်သေၽြႃးပုတ်ႉထၸဝ်ႈ လိူဝ်သေၽြႃးပၸ်ႉၸေႇၵပုတ်ႉထၸဝ်ႈၵူၺ်း။ ဢၼ်လူဝ်ႇသြႃႇသုမႃႉ လူဝ်ႇသၢင်ႈပႃႇရမီႇလႄႈ ႁႃလႆႈႁင်းၵူၺ်းၵူၺ်း။ လိူဝ်သေၼၼ်ႉၼႆႉ ပဵၼ်မႁႃသႃႇဝၵ ဢၵ်ႉၵရသႃႇဝၵ ၼႆႉၵေႃႈ တေလႆႈမီးသြႃႇသုမႃး၊ ပၵတိသႃႇဝၵ ၼႆႉၵေႃႈ တေလႆႈမီးသြႃႇသုမႃး။ တေႃႈၼင်ႇမိူၼ်ၸဝ်ႈဢုပတိသၵေႃးလိတၶဝ်ၼၼ်ႉ ၶဝ်ၵေႃႈယင်းတေလႆႈမီးသြႃႇသုမႃး၊ ၵွပ်ႈပိူဝ်ႈပဵၼ်ပိၵ်ႇသၢႆႉပိၵ်ႇၶႂႃ ၶွင်ၽြႃးပုတ်ႉထၸဝ်ႈႁဝ်း။ မိူၼ်ၼင်ႇၸဝ်ႈသႃႇရိပုတ်ႉတရႃႇၼၼ်ႉၼႆႉၵေႃႈ သြႃႇသုမႃးဢွၼ်တၢင်းသုတ်းၼႆႉ မၼ်းပဵၼ်ၽႂ်ၼႆႉ ပဵၼ်ၸဝ်ႈဢသၸီႇ ၼႂ်းပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ။ ပေႃးဝႃႈမၼ်းႁၼ်ဢိၼ်ႇတရေႇ လွင်ႈယူႇလွင်ႈသဝ်း လွင်ႈၵႂႃႇလွင်ႈပႆ ၶွင်ၸဝ်ႈရႁၢၼ်းတႃႇဢသၸီႇၼၼ်ႉၼႆႉၵေႃႈ မၼ်းယုမ်ႇယမ်ယူႇသေႇၼႃႇဝႃႈ ဢလူဝ်း ပေႉလီ လူလီဝႆႈ ပေႉလီဝႆႈလီသႃ ဢၼ်ဝႃႈရႁၢၼ်းတႃႇၼႆႉ ပဵၼ်ဢၼ်ၼႆႉယူႇ ၼႆဝႃႈ မၼ်းထၢင်ႇဝႆႉၼႂ်းၸႂ်မၼ်း။ ၵွပ်ႈပိူဝ်ႈသင်ၼႆ ၸဝ်ႈၵေႃးလိတလႄႈ ဢုပတိသၼၼ်ႉ မိူဝ်ႈၶဝ်တေၵိူတ်ႇသင်ႇဝေႇၵတြႃးၼၼ်ႉၼႆႉ ၶဝ်ၵေႃႈႁၼ်ပိူၼ်ႈလဵၼ်ႈၼႃႇၶၢတ်ႈ မိူၼ်ပိူၼ်ႈႁဵတ်းပွႆးႁဵတ်းလၢမ်းၼၼ်ႉၼႃႇ။ ပိူၼ်ႈႁဵတ်းပွႆးႁဵတ်းလၢမ်း ပွႆးပီမႂ်ႇၼၼ်ႉၼႃႇ။ မိူၼ်တၵႃႇၸဵင်းတုင်ႁဝ်းၶဝ် ႁဵတ်းပွႆးၼၼ်ႉၼႃႇၼေႃႈ။ မိူၼ်ႁဵတ်းပွႆးၶဝ်ႈၵမ်ၼၼ်ႉၼႃႇၼေႃႈ။ တေၵိူတ်ႇသင်ႇဝေႇၵ ဢမ်ႇၵိူတ်ႇၵေႃႈ ဢမ်ႇႁူႉၼၼ်ႉ။ မိူၼ်ၸိူင်ႉၼၼ်ၵႃႈ ပွႆးၵႃႇ ပွႆးၽွၼ်ႉ ပွႆးႁွင်ႉၽဵင်းႁွင်ႉၵႂၢမ်း ၵူၼ်းၼုမ်ႇၵူၼ်းသၢဝ် ႁဵတ်းႁၢင်ႈတႅင်ႇတူဝ် ၼင်ႇႁိုဝ်မၼ်းပေႃးတေႁၢင်ႈလဝ်းႁၢင်ႈငၢမ်းၼၼ်ႉၵေႃႈ ပိူၼ်ႈဢဝ်မုၼ်သႂ်ႇ ယွမ်ႉသီသူပ်း တႃးၵိဝ်ႉတႃၼၼ်ႉၵႃႈ ဢဝ်ဝႃႈႁဵတ်းႁၢင်ႈႁဵတ်းၽၢင် ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ၵႃႇၵႃႇၽွၼ်ႉၽွၼ်ႉ။ ၵမ်းၼႆႉ ၶဝ်ၵေႃႈၸူၼ်းၵၼ်ၵႂႃႇတူၺ်းပွႆးဝႃႈ။ ၵမ်းၼႆႉ ပေႃးၸူၼ်းၵၼ်ၵႂႃႇတူၺ်းပွႆးယဝ်ႉၼႆ တူၺ်းၸိုဝ်ႈၵေႃႈဢမ်ႇပျေႃႇဝႃႈ။ ၵူၼ်းႁဝ်းၼႆႉ ပေႃးတူၺ်းပွႆးၼႆႉ ပျေႃႇလူးၼေႃႈ၊ ပေႃးႁၼ်ၽဵင်း ႁၼ်ၵႂၢမ်း ႁၼ်သဵင်ၵွင်သဵင်မွင်း ပေႃးၶႂ်ႈလုၵ်ႉၵႂႃႇၼႃႇ။ ပေႃးၶႂ်ႈၵႂႃႇႁွင်ႉၼၼ်ႉၼႃႇ ဢၼ်မီးယိၼ်းႁွင်ႉၽဵင်းၼၼ်ႉ၊ ပေႃးႁၼ်ပိူၼ်ႈႁွင်ႉၽဵင်းဢႃႉ မၼ်းယိူၼ်ႉလႆႈဢႃႉ။ ၶႂ်ႈၶိုၼ်ႈၵႂႃႇႁွင်ႉဢႃႉ။ ပေႃးယၢမ်ႈၵႂႃႇၼႆၵေႃႈ ယိူၼ်ႉလႆႈဢႃႉ ၶႂ်ႈၶိုၼ်ႈၵႂႃႇၵႂႃႇ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ပဵၼ်ၸိူင်ႉၼၼ်ၼေႃႈ။ ၵူၺ်းၵႃႈ ၶဝ်သွင်ၵေႃႉၼႆႉ သမ်ႉပဵၼ်ၸိူင်ႉၼၼ်ဝႃႈ။ ဢုပတိသၼႆႉ ၵေႃးလိတၼၼ်ႉ ဢလူဝ်း ယင်းဝၼ်းမိူဝ်ႈၼႆႉၼႆႉ မၼ်းပျေႃႇဢေႈ ၼႆဝႃႈ။ ပေႃးမႃးဝူၼ်ႉတူၺ်းလီလီၼႆ မၼ်းပဵၼ်မႃႇယႃႇၵူၺ်းလူး ၼႆဝႃႈ။ မိူဝ်ႈလဵဝ်တႄႉ ႁၢင်ႈလီယူႇ ႁၢင်ႈလီၵေႃႈ ပိူဝ်ႈထုၵ်ႇမုၼ် တႃးပႅင်ႇၵေႃႈ ပိူဝ်ႈယွမ်ႉသူပ်းလႄႈ တႃးၵိဝ်ႉၵူၺ်းလူး ၼႆဝႃႈ။ ပေႃးၶဝ်သူၺ်ႇဢွၵ်ႇၵေႃႈ မၼ်းလီတူၺ်းဢိတ်း ၼႆဝႃႈ။ ပေႃးထဝ်ႈမႃး ၶႅၼ်းလီတူၺ်းဢိတ်း ဢၼ်ၼႆႉ မၼ်းမီးၵႅၼ်ႇမီးသၢၼ် မီးလွၼ်ႉသင်လူး ဢၼ်ႁဝ်းမႃးတူၺ်းၼႆႉ ၸႂ်ပေႃးဢမ်ႇပျေႃႇသေဢိတ်း။ ဝၼ်းၼိုင်ႈၵေႃႈ ႁဝ်းတေလႆႈထဝ်ႈလႆႈတၢႆလူးၼႆ ၼႆဝႃႈ။ မၼ်းပဵၼ်ဢၼ်ယွၵ်ႇၵၼ်ၵူၺ်းၼႆ ၼႆ။ မၼ်းပေႃးၶႅမ်ႉၼႆ ၶဝ်ဢုပ်ႇၵၼ်ဝႃႈ တႆးၵေႃႉ ၸွင်ႇမိူဝ်းပဵၼ်မိူၼ်ၵဝ်ဝူၼ်ႉယူႇႁိုဝ် ၼႆဝႃႈ။ တႆးၵေႃႉ ၵဝ်ၵေႃႈမိူၼ်ၸိူင်ႉၼၼ်ၼႃႇမိူဝ်း ၼႆဝႃႈ။ ပေႃးၸိူင်ႉၼၼ်ၼႆ ႁဝ်းမိူဝ်းႁႃ သြႃႇသုမႃး ဢမ်ႇလီၼႃႇ ၵႂႃႇႁႃၽူႈႁူႉတြႃး ၵႂႃႇႁႃဢၼ်တီႈပိူၼ်ႈမေႃ ႁႃသဵၼ်ႈတၢင်း တႃႇတေဢွၵ်ႇပူၼ်ႉ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ၸိူင်ႉၼၼ်ၵေႃႈလီဢႃႉ။ ၶဝ်တူၵ်းလူင်းၵၼ်ယဝ်ႉၵေႃႈ ၵႂႃႇဢႅဝ်ႇႁႃသြႃႇသုမႃးၼၼ်ႉၼႃႇ။ ၵမ်းၼႆႉ သမ်ႉၵႂႃႇၺႃးၸဝ်ႈသၼ်ၸႆးဢွၼ်တၢင်း သၼ်ၸယၼၼ်ႉ ပဵၼ်တိတ်ႉထိသၼ်ၸယၼၼ်ႉ ၶဝ်ၵေႃႈမိူဝ်းယွၼ်းႁဵတ်းတပႄးမၼ်းၼႃႇ။ ပေႃးယွၼ်းႁဵတ်းတပႄးမၼ်းၼႃႇ တင်းလုၵ်ႈၼွင်ႉတပႄးၶဝ် လၢႆသိပ်းလၢႆပၢၵ်ႇဢႃႉ ၶဝ်မိူဝ်းၸွမ်းၵၼ်။ ပေႃးမိူဝ်းႁဵတ်းတပႄးၸဝ်ႈသၼ်ၸႆးယဝ်ႉ ပေႃးၶဝ်ႁဵၼ်းႁူႉဢဝ်လွင်ႈပိင်ႇၺႃႇတၢင်းႁူႉၸဝ်ႈသၼ်ၸႆးယဝ်ႉၼႆၵေႃႈ 7 ဝၼ်းၶဝ်လႆႈမူတ်းဢႃႉ တၢင်းႁူႉၼၼ်ႉ။ ၵမ်းၼႆႉ ၸင်ႇလႆႈထၢမ်သြႃႇၶဝ်ဝႃႈ တၢင်းႁူႉသြႃႇႁဝ်းၼႆႉ မီးၵႃႈၼႆႉၵူၺ်းၼႃႇ။ မီးၵႃႈၼႆႉၵူၺ်း မၼ်းသုတ်းယဝ်ႉ ဢမ်ႇမီးထႅင်ႈယဝ်ႉဢႃႉၼႆ။ သူၵေႃႈႁူႉမိူၼ်ၵဝ် ၵဝ်ၵေႃႈႁူႉမိူၼ်သူဢႃႉ။ ဝၼ်းၼႃႈမႃးၵေႃႈ သူတေလႆႈတႅၼ်းၵဝ်ၼႆႉ ၵဝ်တေဢၢပ်ႈပၼ်သူၼႆႉ။ ပိင်ႇၺႃႇတီႈၸဝ်ႈသြႃႇႁဝ်း သြႃႇႁဝ်းဝႃႈၼႆႉ မၼ်းပႆႇပဵင်းပေႃးၸႂ်ႁဝ်းတိူဝ်ႉ၊ မၼ်းယင်းတိုၵ်ႉလူဝ်ႇလႆႈၵိူတ်ႇလႆႈတၢႆယူႇ။ ႁဝ်းတေမိူဝ်းႁႃပိင်ႇၺႃႇတီႈဢၼ်မၼ်းမီးလိူဝ်ၼႆႉထႅင်ႈ။ ၶဝ်ၵေႃႈယွၼ်းၶႂၢင်ႉသြႃႇၶဝ်မိူဝ်းဝႃႈၵမ်းၼႆႉ။ ပေႃးဝႃႈမိူဝ်းႁႃယဝ်ႉ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ၸဝ်ႈဢုပတိသၼၼ်ႉ ၸဝ်ႈသႃႇရိပုတ်ႉတရႃႇၼၼ်ႉ ၵႂႃႇႁၼ်ၸဝ်ႈဢသၸီႇဢွၼ်တၢင်း။ ပေႃးႁၼ်ၸဝ်ႈဢသၸီႇယဝ်ႉၼႆ လွင်ႈယူႇလွင်ႈသဝ်းမၼ်းၸဝ်ႈ လွင်ႈၵႂႃႇလွင်ႈပႆမၼ်းၸဝ်ႈ ပေႃးတူၺ်းတုင်းသွမ်းၵေႃႈ တူၺ်းမွၵ်ႈ 3 သွၵ်ႇၵူၺ်း ၵႂႃႇပႆၵႂႃႇလွႆးလွႆး ဢမ်ႇဝႆးပူၼ်ႉ ဢမ်ႇထိူင်းပူၼ်ႉ။ ပေႃးလႆႈမႃးဢဝ်ဝၢတ်ႇလုၵ်ႈၼိုင်ႈ ပေႃးဝႃႈလႆႈၶဝ်ႈပေႃးၵိၼ်မႃးယဝ်ႉၼႆၵေႃႈ တိုၼ်းဢၼ်ပိူၼ်ႈသႂ်ႇမိူင်းၵလႃးၼႆႉ ပိူၼ်ႈဢမ်ႇႁေႃႇမိူၼ်ႁဝ်းလူး မိူၼ်ႁေႃႇမိူၼ် တီႈမိူင်းထႆး ပိူၼ်ႈဢမ်ႇႁေႃႇထူင်မိူၼ်ၼင်ႇ တၢင်းတႃႈၶီႈလဵၵ်းႁဝ်း။ ပိူၼ်ႈတိုၼ်းႁဵတ်းၽၵ်းႁဵတ်းသင်ၵေႃႈ ထွၵ်ႇသႂ်ႇၼႂ်းဝၢတ်ႇၼၼ်ႉၼႃႇ။ တိုၼ်းၶဝ်ႈ တိုၼ်းၽၵ်းၵေႃႈ လေႃးလႄးသုၼ်သၢၼ်ၵၼ်ၼႃႇ။ မိူၼ်တီႈတၵႃႇႁဝ်းၶဝ် ၸဝ်ႈႁဝ်းၶဝ် လႆႈမိူဝ်းဢႅဝ်ႇမိူင်းၵလႃးၵေႃႈ ႁၼ်ယူႇၼႃႇ၊ ၵလႃးပိူၼ်ႈၵိၼ်ၸိူင်ႉႁိုဝ်ၵေႃႈ မၼ်းမိူၼ်ၸိူင်ႉၼၼ်ၼႃႇ မိူဝ်ႈၵူႈပွၵ်ႈၵေႃႈ။ ပိူၼ်ႈဢဝ်သႂ်ႇၼႂ်း တေႃႇထိုင်မိူဝ်ႈလဵဝ်ၵေႃႈ ပဵၼ်ၸိူင်ႉၼၼ်ၼႃႇ။ ပေႃးၵႂႃႇတုင်းသွမ်းတီႈဢၼ်တၵႃႇၵလႃးၶဝ်ၼၼ်ႉ ပေႃးၼမ်ႉၵႅင်ၼႆႉၵေႃႈ ထွၵ်ႇသႂ်ႇၼႂ်းဝၢတ်ႇၼၼ်ႉၼႃႇ၊ ၽၵ်းၼၼ်ႉၵေႃႈ ထွၵ်ႇသႂ်ႇၼႂ်းဝၢတ်ႇၼၼ်ႉၼႃႇ။ ဢီႈလႆႈ ပေႃးၵူၼ်းႁဝ်းမိူဝ်းဢႅဝ်ႇ မိူဝ်းၵိၼ်ၶဝ်ႈၽၵ်းၵလႃးၼႆႉၼႃႇ တိုၼ်းၶီႇႁႄႉတီႈၵႃႈ မၼ်းဝူၺ်ၼၼ်ႉၼႃႇၼေႃႈ။ မၼ်းပဵၼ်ၸိူင်ႉၼၼ်ဝႃႈ။ မိူၼ်ၼင်ႇသုၼ်သၢၼ်လေႃးလႄးၵၼ်ၼႆႉၵေႃႈ မၼ်းဢမ်ႇႁူႉဢႃႈ၊ ဢၼ်ၽဵတ်ႇဢၼ်ၶူမ်ၼႆႉ လေႃးလႄးၵၼ်မူတ်းဢႃႈ၊ ဢဝ်ၵိၼ်ၶဝ်ႈၵႂႃႇ မၼ်းၵေႃႈယူႇ လႆႈၵိၼ်လွႆးလွႆးၼၼ်ႉၼႃႇ။ ဢႃးလူဝ်း ပေႉယူႇသေ မၼ်းၵေႃႈၵႂႃႇပူတီႈယူႇတီႈသဝ်းဝႆႉလႄႈ မၼ်းၸဝ်ႈသုင်းၵိၼ်လီလီၵေႃႈ မၼ်းၵေႃႈဝႆႈသႃထၢမ်မၼ်းၼႃႇ။ ဢေႃႈ ၸဝ်ႈႁဝ်းၼႆႉ ဢၼ်တရႄႇ ပႄႉၶႅမ်ႉပႄႉလီ၊ ၸဝ်ႈႁဝ်းသမ်ႉပဵၼ်လုၵ်ႈၼွင်ႉတပႄးၽႂ်၊ သြႃႇၸဝ်ႈႁဝ်းပဵၼ်ၽႂ်ၼႆဝႃႈ။ သြႃႇၵဝ်ၼႆႉပဵၼ် ၽြႃးပုတ်ႉထၸဝ်ႈၵေႃးတမၼႆႉ၊ ၽြႃးပုတ်ႉထၸဝ်ႈၵေႃးလူမ်းၼႆဝႃႈ။ သြႃႇၸဝ်ႈႁဝ်းၶဝ်ၼၼ်ႉ သွၼ်ၸိူင်ႉႁိုဝ်ၼႆဝႃႈ၊ တြႃးၼႆႉ ဝႃႇတၸဝ်ႈႁဝ်းၼၼ်ႉ ပဵၼ်ၸိူင်ႉႁိုဝ်ၼႆဝႃႈ။ မၼ်းၵေႃႈသမ်ႉဝူၼ်ႉၼႂ်းၸႂ်ဝႃႈ မဵဝ်းတိတ်ႉထိၼႆႉ ၶဝ်မေႃထၢမ် ၶဝ်မေႃထၢမ် ယွႆႈထၢမ်သင်ၼႃႇ ၵိူင်းတိတ်ႉထိၼႆႉ။ မၼ်းၵေႃႈဝူၼ်ႉဝႃႈ ပေႃးတီႈႁိုဝ်ၵဝ် တေႇသၼႃႇ ႁေႃးတြႃးပၼ်မိူဝ်းၼမ်ၼမ် ဢၼ်ဝႃႈတႄႉၵေႃႈ ဢမ်ႇမေႃ ၵဝ်တိုၵ်ႉဝူၼ်ႉမႃးမႂ်ႇၵူၺ်းၼႆဝႃႈ။ ပေႃးၼမ်ၼမ် ဢမ်ႇမေႃၵေႃႈ ႁေႃးဢိတ်းၵေႃႈလႆႈယူႇဝႃႈ၊ ၶႃႈၼႆႉမီးပိင်ႇၺႃႇ ၶႃႈမေႃၶႂၵ်ႉလႆႈ ၼႆဝႃႈ။ တြႃးၼၼ်ႉၼႆဝႃႈ ၶႃႈပဵၼ်ၽူႈမီးပိင်ႇၺႃႇၵေႃႉၼိုင်ႈ ဢမ်ႇလူဝ်ႇႁေႃးၼမ်ၼမ်ဢႃႈ၊ ႁေႃးတီႈၸႂ်ၸႂ်မၼ်းၵေႃႈလႆႈဢႃႈ။ ၸဝ်ႈဢသၸီႇၸင်ႇလႆႈဝႃႈ ၵူႈၸိူဝ်ႉၵူႈလွင်ႈၼၼ်ႉ မၼ်းမီးဢၵျွင်းလႄႈဢၵျူဝ်း၊ မီးႁဵတ်ႇလႄႈမီးၽူၼ်၊ မီးတုၵ်ႉၶ။ ပေႃးဝႃႈ တြႃးသဵတ်ႈၸႃႇၼၼ်ႉၼႃႇ ဢၼ်ႁဝ်းလႆႈမႃးၵိူတ်ႇမႃးထဝ်ႈမႃးပဵၼ်မႃးတၢႆၼႆႉ ပဵၼ်တုၵ်ႉၶ။ ဢၵျွင်းတီႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တၼ်ႇႁႃႇ ႁွင်ႉဝႃႈ ဢတ်ႉတ လေႃးၽ မႃႇၼ။ ဢၼ်တီႈမေႃဢဝ်ပႅတ်ႈ ဢတ်ႉတ လေႃးၽ မႃႇၼၼႆႉ ပဵၼ်ဢၼတ်ႉတၼၼ်ႉၼႃႇ၊ ပဵၼ်မၵ်ႉၼၼ်ႉၼႃႇ၊ ပိင်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ။ ပေႃးႁဵတ်ႇႁၢၵ်ႈငဝ်ႈ ဢၵျွင်းမၼ်းလပ်းယဝ်ႉၵေႃႈ ၽူၼ်ဢၵျူဝ်းၼၼ်ႉၵေႃႈလပ်း။ ပေႃးႁဵတ်ႇတုၵ်ႉၶလပ်းၵေႃႈ ၽူၼ်တုၵ်ႉၶၼႆႉလပ်း၊ ၽူၼ်သုၶၼၼ်ႉၵေႃႈ ၵိူတ်ႇၶိုၼ်ႈ။ ပေႃးပွင်ႇၵႂၢမ်းတႆးႁဝ်းၼႆႉၵေႃႈ ႁႃႁၼ် တတ်းထိုင်ၼၼ်ႉ ႁႃသင် ႁႃတုၵ်ႉၶ ဢၼ်တီႈႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ ပဵၼ်တုၵ်ႉၶ။ ႁၼ်တီႈႁဵတ်ႇႁိုဝ် ဢၼ်ႁဵတ်ႇႁိုဝ်ႁဝ်းမႃးလႆႈယုပ်ႈၼၢမ်ႇၶၼ်ႇထႃႇၼႆႉ ပဵၼ်သင် ပဵၼ်ဢတ်ႉတ လေႃးၽ မႃႇၼ။ ယဝ်ႉၵေႃႈ ဢဝ်ဢတ်ႉတဢွၵ်ႇ၊ ပေႃးဢဝ်ဢတ်ႉတဢွၵ်ႇယဝ်ႉၼႆၵေႃႈ တႃႇတေဢဝ်ဢတ်ႉတဢွၵ်ႇၼၼ်ႉၵေႃႈ ပဵၼ်ဢၼတ်ႉတၼၼ်ႉ။ ဝႃႈလွင်ႈႁဵတ်ႇဢၵျွင်းသုၶလႄႈ ႁဵတ်ႇတုၵ်ႉၶ။ ပေႃးႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလပ်းယဝ်ႉၵေႃႈ ၽူၼ်ဢၵျူဝ်းတုၵ်ႉၶၼၼ်ႉၵေႃႈလပ်း၊ ၽူၼ်ဢၵျူဝ်းတုၵ်ႉၶလပ်းၵေႃႈ ၽူၼ်ဢၵျူဝ်းသုၶၼၼ်ႉၵိူတ်ႇ။ ၽေႃးၵၼ်ၼႆၵေႃႈ ၸဝ်ႈဢုပတိတ်ႉသၼၼ်ႉ တူၵ်းပဵၼ် သေႃးတႃႇပၼ်ႇၼႃႇ၊ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ပေႃးတူၵ်းပဵၼ်သေႃးတႃႇပၼ်ႇၵႂႃႇ မၼ်းၵေႃႈဝႆႈသႃမၼ်းၸဝ်ႈဝႃႈ မိူဝ်ႈလဵဝ်ၼႆႉ ၶႃႈပေႉ တေမိူဝ်းႁွင်ႉတႆးၵေႃႉၵွၼ်ႇ၊ မိူဝ်ႈလဵဝ် ၽြႃးပုတ်ႉထၸဝ်ႈႁဝ်းၼႆႉ ယူႇတီႈလႂ်တီႈလႂ်။ ၸဝ်ႈဢသၸီႇၵေႃႈ မွၵ်ႇဝႃႈ မိူဝ်ႈလဵဝ်ၼႆႉ တိုၵ်ႉယူႇတီႈသူၼ် မွၵ်ႇသူၼ် သိူဝ်း တီႈၼၼ်ႈတီႈၼႆႈယူႇ။ ပေႃးပဵၼ်ၸိူင်ႉၼၼ်ၵေႃႈ ၶႃႈတေမိူဝ်းႁွင်ႉတႆးၵေႃႉ မိူဝ်းႁႃၽြႃးၸဝ်ႈ။ ပေႃးပဵၼ်ၼၼ်ၵေႃႈ မၼ်းၸင်ႇတေ ၵွပ်ႈပိူဝ်ႈၶဝ်မီးၵတိသဵတ်ႈၸႃႇၼိူဝ်ၵၼ်ဝႆႉဝႃႈ ၶဝ်လူဝ်ႇမိူဝ်းႁႃသြႃႇသုမႃး ယႃႇပေၵႂႃႇၸွမ်းၵၼ်သွင်ၵေႃႉဝႃႈ ၶိုဝ်းၵႂႃႇၵေႃႉလႂ်ၼိုင်ႈတီႈၼိုင်ႈတီႈဝႃႈ ပေႃးၵေႃႉလႂ်ထူပ်းၺႃးဢွၼ်တၢင်းၼႆႉ မႃးမွၵ်ႇၵၼ်ဝႃႈ။ ၵမ်းၼႆႉ ဢုပတိတ်ႉသၼႆႉ ထူပ်းဢဝ်လူး ၺႃးတြႃးယဝ်ႉၼႃႇ လႆႈတြႃးယဝ်ႉၼႃႇ။ ပေႃးဝႃႈတႆးၵေႃႉႁၼ်မၼ်းမႃးယဝ်ႉၼႆ ၵေႃးလိတၼၼ်ႉ ဢၼ်ႁွင်ႉဝႃႈၸဝ်ႈမွၵ်ႉၵလၢၼ်ႇၼၼ်ႉ ပေႃးဝႃႈႁၼ်တႆးၵေႃႉမၼ်း ဢုပတိတ်ႉသမႃးယဝ်ႉၼႆၵေႃႈ လွင်ႈယူႇလွင်ႈသဝ်း လွင်ႈယၢင်ႈလွင်ႈပႆမၼ်းၼႆႉ မၼ်းလီတူၺ်းၼႃႇဝႃႈ၊ ၼႃႈတႃမၼ်းၵေႃႈမိူၼ်ၵဝ်ႇဝႃႈ မၼ်းၸိုၼ်ႈသႂ်ၼႃႇဝႃႈ၊ လွင်ႈၵႂႃႇလွင်ႈပႆမၼ်းၵေႃႈ မၼ်းလီလူလီတူၺ်းဝႃႈ။ ဢလူဝ်း တႆးၵေႃႉၵဝ်ၼႆႉ လႆႈတြႃးလူးၼႆ ၼႆဝႃႈ လႆႈတြႃးလီယဝ်ႉၼႆ။ မၼ်းၵေႃႈပေႃးလၢမ်းႁူႉယဝ်ႉဝႃႈၼၼ်။ ၸဝ်ႈၵေႃးလိတၼၼ်ႉ မၼ်းၸင်ႇတေထၢမ်မၼ်းၼႃႇ ဢေႃႈ ပဵၼ်ႁိုဝ် ၵႂႃႇတီႈလႂ်မႃး ၵႂႃႇထူပ်းၺႃးတြႃးလီယဝ်ႉ မိူဝ်းထွမ်ႇၵဝ်လႄႈ ၵဝ်တေမွၵ်ႇပၼ်မိူဝ်း။ မၼ်းၵေႃႈၸင်ႇတေဢဝ် ဢၼ်တီႈမၼ်းလႆႈထွမ်ႇတီႈၸဝ်ႈဢသၸီႇၼၼ်ႉ ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ ဢၵျွင်းသုၶ ဢၵျူဝ်းသုၶၼၼ်ႉ ႁႃႁၼ်တတ်းထိုင်ၼၼ်ႉၼႃႇ။ ပေႃးထွမ်ႇယဝ်ႉၵေႃႈ ၵေႃႉပဵၼ်တႆးၵေႃႉမၼ်းၼၼ်ႉ ၸဝ်ႈၵေႃးလိတၼၼ်ႉၵေႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ၵမ်းၼႆႉ ၶဝ်သွင်ၵေႃႉၼႆႉ ပဵၼ်သေႃးတႃႇပၼ်ႇၼႃႇ။ ပေႃးပဵၼ်ၼၼ်ၼႆၵေႃႈ ၶဝ်ၵေႃႈဢုပ်ႇၵၼ် မိူဝ်ႈႁဝ်းမိူဝ်းႁႃသြႃႇသုမႃးႁဝ်း ဢၼ်ႁွင်ႉဝႃႈသၼ်ၸႆးၼၼ်ႉ။ ပေႃးၶဝ်မိူဝ်းႁႃသြႃႇသုမႃးၶဝ်ယဝ်ႉၼႆၵေႃႈ ၶဝ်ၵေႃႈသူၼ်းသြႃႇသုမႃးၶဝ်ဝႃႈ ဢေႃႈ မိူဝ်ႈလဵဝ် ပုတ်ႉထၸဝ်ႈဢၼ်ဝႃႈၼႆႉ ၵိူတ်ႇမႃးယဝ်ႉ ၼႆဝႃႈ။ ၸဝ်ႈၵေႃးတမ ပုတ်ႉထၸဝ်ႈ ဢၼ်ပဵၼ်ၸဝ်ႈၸၢႆးသိတ်ႉထတ်ႉထၼၼ်ႉ ဢၼ်ပဵၼ်လုၵ်ႈၶွင်ၶုၼ်ႁေႃၶမ်း သီႇသုတ်ႉထေႃးထၼ တီႈမိူင်း ၵပိလဝတ်ႉထုၼၼ်ႉၼႆႉ မိူဝ်ႈလဵဝ်ပဵၼ်ပုတ်ႉထယဝ်ႉၼႆဝႃႈ။ သြႃႇသုမႃးၵေႃႈ ၸဝ်ႈသၼ်ၸႆးႁဝ်းၵေႃႈ ထုၵ်ႇလီမိူဝ်းႁႃယဝ်ႉၼေႃႈၼႆ ႁဝ်းၸူၼ်းၵၼ်မိူဝ်းႁႃၼႆဝႃႈ။ တြႃးတီႈဢၼ်ႁဝ်းႁဵတ်ႇယူႇမိူဝ်ႈလဵဝ်ၼႆႉ မၼ်းၸႂ်ႈၼႆဝႃႈ၊ မၼ်းႁဵတ်ႇႁႂ်ႈႁဝ်းပူၼ်ႉတုၵ်ႉၶလႆႈတႄႉၼႆဝႃႈ။ မၼ်းၶဝ်ၵေႃႈသေႃႇသူၼ်း ဝႃႈၶိုဝ်း ၸဝ်ႈသၼ်ၸႆး ၸဝ်ႈသၼ်ၸႆးၵေႃႈ ဢမ်ႇၵႂႃႇၸွမ်းၶဝ်။ ၸင်ႇလႆႈထၢမ်ၶဝ်ဝႃႈ မဵဝ်းမေႃႇၼမ်ႉယႂ်ႇဢၼ်ဝႃႈၼၼ်ႉ မၼ်းမီးထုင်းၸၢမ်ႇမၼ်းယူႇၼႃႇ တီႈၵႃႈသႂ်ႇမေႃႇၼမ်ႉဢွၼ်ႇဢၼ်ဝႃႈၼၼ်ႉ။ မၼ်းသမ်ႉဝႃႈ ၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်မေႃႇၼမ်ႉဢွၼ်ႇဝႃႈ ပဵၼ်ထင်ဢွၼ်ႇဝႃႈ ပဵၼ်မေႃႇဢွၼ်ႇဝႃႈ။ မၼ်းသမ်ႉထၢင်ႇဝႃႈ တူဝ်မၼ်းၼႆႉ ပဵၼ်မေႃႇယႂ်ႇဝႃႈ။ မဵဝ်းမေႃႇၼမ်ႉယႂ်ႇၼႆႉ တီႈၵႃႈထွၵ်ႇသႂ်ႇမေႃႇၼမ်ႉလဵၵ်ႉဢၼ်ဝႃႈၼႆႉ မၼ်းၸႂ်ႈထုင်းၸၢမ်ႇမၼ်းယူႇၼႆဝႃႈ။ မၼ်းပွင်ႇဝႃႈ ဝႃႇမၼ်းယႂ်ႇၼၼ်ႉၼႃႇ၊ ဢသၢၵ်ႈမၼ်းၵေႃႈယႂ်ႇ၊ ဝႃႇသႃမၼ်းၵေႃႈယႂ်ႇလႄႈ သမ်ႉတီႈၵႃႈၸူး ဢၼ်ၵူၼ်းဝႃႇသႃလဵၵ်ႉၼႆႉ မၼ်းၸႂ်ႈထုင်းၸၢမ်ႇမၼ်းယူႇၼၼ်ႉၶႃႈ ဢထိပ်ႉပႄႇမၼ်း။ မၼ်းၸႂ်ႈၼင်ႇၵဝ်ႇၼႆဝႃႈ။ ပေႃးဢမ်ႇၸႂ်ႈၼင်ႇၵဝ်ႇၵေႃႈ ပေႃးပဵၼ်ၸိူင်ႉၼၼ် ၵဝ်တေထၢမ်သူၼႆဝႃႈ။ ၼႂ်းလူၵ်ႈလေႃးၵလူင်ႁူၺ်ႈၼႆႉၼႆႉ ၵူၼ်းလႅတ်ႇၼႆႉ မၼ်းၼမ်ၼႃႇ၊ ၵူၼ်းငိူဝ်ႇၼႆႉ မၼ်းၼမ်ၼႃႇၼႆဝႃႈ။ ၵေႃႈလင်ဝႃႈ ၵူၼ်းငိူဝ်ႇၼႆႉ ၼမ်ၶႃႈလူး။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ၵူၼ်းငိူဝ်ႇၵူၼ်းဢႃႉၼႆႉ မၼ်းတေၵႂႃႇႁႃၸဝ်ႈၵေႃးတမၵူၺ်းၼႆဝႃႈ။ ၵူၼ်းငိူဝ်ႇၵူၼ်းဢႃႉၼႆႉ မၼ်းတေမႃးႁႃၵဝ်ၵူၺ်းၼႆဝႃႈ။ ၵူၼ်းလႅတ်းၵူၼ်းသႅဝ်းၼႆႉ မၼ်းတေႁႃၸဝ်ႈၵေႃးတမၼႆဝႃႈ။ သူၶႂ်ႈမိူဝ်းၵေႃႈမိူဝ်းလူး၊ မၼ်းၸႂ်ႈထုင်းၸၢမ်ႇမၼ်းၼႆဝႃႈ။ ပေႃးၶႃႈႁဝ်းမိူဝ်းၼႆ တပႄးဢၼ်မႃးယူႇၸွမ်းၶႃႈၶဝ်ၼႆႉ တေမိူဝ်းၸွမ်းၶႃႈၶဝ်။ ၶႂ်ႈမိူဝ်းၵေႃႈမိူဝ်းလူးၼႆ။ ၵမ်းၼႆႉ ၶဝ်ၵေႃႈဢွၼ်ၵၼ်မိူဝ်းတင်းသီႇသဵင်ႈ။ ၸဝ်ႈသၼ်ၸႆးၼႆႉ ပေႃးႁၢၵ်ႈဢွၵ်ႇလိူတ်ႈဝႃႈ။ မၼ်းမိူဝ်းမူတ်းယဝ်ႉလူး၊ ဢမ်ႇမီးၽႂ်ဢွၼ်ႇၼႃႇ။ မႃႇၼႃႉၶွင်ၸဝ်ႈသၼ်ၸႆးၼၼ်ႉ ထူပ်းၺႃးၽြႃးပုတ်ႉထၸဝ်ႈတႄႉတႄႉၵေႃႈ ယင်းဢမ်ႇလႆႈၼႃႇ တြႃး။ ဢၼ်ပိူၼ်ႈႁဵတ်းမႃးၼႂ်းၶူၺ်ၼႆႉ ဢမ်ႇၸႂ်ႈၼင်ႇၵဝ်ႇၼၼ်ႉ။ ပေႃးၼႂ်းပပ်ႉၼႂ်းလိၵ်ႈတႄႉ ၸဝ်ႈသၼ်ၸႆးၼႆႉ ဢမ်ႇၵႂႃႇႁႃၽြႃးပုတ်ႉထၸဝ်ႈႁဝ်း။ မၼ်းမႃႇၼႃႉမၼ်းယႂ်ႇ မႃႇၼႃႉမၼ်းသုင်ၼၼ်ႉၼႃႇ။ ဝၢႆးသေၼၼ်ႉမႃး သမ်ႉၶိုၼ်းမႃးၵိူတ်ႇတီႈ သီႇဢူဝ်ႇလင်ႇၵႃႇ။ သၼ်ၸႆးမၼ်းသမ်ႉၶိုၼ်းတွင်းၸၢတ်ႈမၼ်းၶိုၼ်းၼႃႇ။ မၼ်းၵေႃႈမႃးၸၢင်ႈတိုဝ်းၵမ်တြႃး သမ်ႉပဵၼ်ရႁၢၼ်းတႃႇၼင်ႇၵဝ်ႇဝႃႈၼၼ်။ ပေႃးပဵၼ်ရႁၢၼ်းတႃႇမႃးယဝ်ႉ တွင်းၸၢတ်ႈမၼ်းၶိုၼ်းဝႃႈ မၼ်းယၢမ်ႈပဵၼ်ၸဝ်ႈသၼ်ၸႆးမႃးဝႃႈၼၼ်။ ၼႂ်းဢထၵထႃႇၶဝ်ၶဵၼ်ဝႆႉၼၼ်ႉ။ လႄႈၵေႃႈ ပိူဝ်ႈၼၼ်ၼႃႇ ထိုင်တီႈၸူၼ်းတႆးၵေႃႉတႆးသဵဝ်ႇၶဝ် မိူဝ်းႁႃၽြႃးပုတ်ႉထၸဝ်ႈ။ ပေႃးမိူဝ်းႁႃၽြႃးပုတ်ႉထၸဝ်ႈ ပေႃးၶဝ်ယၢင်ႈမႃးၼႆ ပုတ်ႉထၸဝ်ႈၵေႃႈဝႃႈၵမ်းၼိုင်ႈ ဢေႃႈ တပႄးၵဝ် ပိၵ်ႇသၢႆႉပိၵ်ႇၶႂႃၼႆႉ မႃးယဝ်ႉ။ ဢုပတိသၵေႃးလိတၼႆႉ ပေႃးဝႃႈမႃးဝူတ်ႈၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်း မႃးယွၼ်းဝူတ်ႈဢႃႈ။ ပေႃးယွၼ်းဝူတ်ႈယဝ်ႉ ၽြႃးပုတ်ႉထၸဝ်ႈႁဝ်းၵေႃႈ ႁွင်ႉဝႃႈ ဢေႇႁိ ၽိၵ်ႉၶု ၼႆၵေႃႈ ဢမ်ႇလူဝ်ႇထႃႁူမ်ႈ လူဝ်ႇၵႂႃႇႁႃသင်ႇၵၢၼ်းတီႈလႂ်ဢႃႈ။ ဢၼ်ႁူဝ်ၼႆႉ မၼ်းယၢဝ်းၵေႃႈ ၵဵင်ႇၵႂႃႇ မိူၼ်ၼင်ႇၸဝ်ႈမထေး ဝႃႇသႃမီးယူႇ 50 ဝႃႇၼႃႇ။ လႄႈၵေႃႈ တၢင်ႇၸိုဝ်ႈၶဝ်ပဵၼ် သႃႇရိပုတ်ႉတရႃႇလႄႈ ၸဝ်ႈမွၵ်ႉၵလၢၼ်ႇၼၼ်ႉ။ သႃႇရိပုတ်ႉၼႆႉ ႁွင်ႉၸွမ်းမႄႈ၊ မႄႈႁွင်ႉဝႃႈ သႃႇရိပုတ်ႉမႃႇတႃႇ။ ၵေႃႈပဵၼ်ၸဝ်ႈမွၵ်ႉၵလၢၼ်ႇသမ်ႉ မွၵ်ႉၵလၢၼ်ႇမႃႇတႃႇ၊ ၶဝ်ပဵၼ်ၶိူဝ်းပုင်ႇၼႃး။ သႃႇရိပုတ်ႉလႄႈ ၶိူဝ်းပုင်ႇၼႃး မွၵ်ႉၵလၢၼ်ႇ မွၵ်ႉၵလီႇ။ လဵဝ်ၼႆႉ ႁွင်ႉၸိုဝ်ႈ ႁွင်ႉၸွမ်းမႄႈၼၼ်ႉ ၸဝ်ႈမွၵ်ႉၵလၢၼ်ႇ လႄႈၵေႃႈ ၸဝ်ႈသႃႇရိပုတ်ႉတရႃႇၼၼ်ႉ။ ၵမ်းၼႆႉ ပေႃးၽြႃးပုတ်ႉထၸဝ်ႈႁဝ်း မႃးတေသၼႃႇထမ်းယဝ်ႉၼႆၵေႃႈ ဢၼ်ၸႃႉမႃးၸွမ်းၶဝ် ဢၼ်ၸႃႉပဵၼ်လုၵ်ႈၼွင်ႉတပႄးၶဝ်ၼၼ်ႉ တူၵ်းပဵၼ်သေႃးတႃႇပၢၼ်ႇၵႂႃႇသဵင်ႈသဵင်ႈ။ ၵူၺ်းၵႃႈ ၶဝ်သွင်ၵေႃႉၼႆႉ ဢမ်ႇပႆႇပဵၼ်သင်တိူဝ်ႉဝႃႈ။ ဢေႃႈ ဢၼ်ၵေႃႉဢၼ်မႃးၸွမ်းၶဝ်ၼႆႉ တူၵ်းပဵၼ်ဢရိယႃႇ ၶိုၼ်ႈၵႂႃႇ တေႃႇထိုင်ပဵၼ်ရႁၢၼ်းတႃႇၵႂႃႇသဵင်ႈသဵင်ႈ။ ဢၼ်ပဵၼ်လုၵ်ႈၼွင်ႉတပႄးၶဝ်ၼၼ်ႉ ပဵၼ်ရႁၢၼ်းတႃႇၵႂႃႇသဵင်ႈသဵင်ႈဝႃႈ။ ၵမ်းၼႆႉ ၶဝ်သွင်ၵေႃႉၼႆႉ ယင်းတိုၵ်ႉပဵၼ်သေႃးတႃႇပၢၼ်ႇယူႇ။ ၶဝ်ဢမ်ႇၵိုင်ႉၵၢင်ႉယုမ်ႇၼၼ်ႉၼႃႇ၊ ၵူၼ်းမီးပိင်ႇၺႃႇတၢင်းႁူႉၼမ်ၼၼ်ႉ မၼ်းပဵၼ်ပိင်ႇၺႃႇဢိၼ်ႇတရေႇၼၼ်ႉၼႃႇ၊ မၼ်းပဵၼ်ဢၼ်ႇတရၢႆႇၶွင်ပိင်ႇၺႃႇၼႃႇ။ ပေႃးႁူႉၼမ်ၼႃႇၵေႃႈ ပိူၼ်ႈ ၵမ်းမိူဝ်ႈၵွၼ်ႇ ပိူၼ်ႈၵႆႉလၢတ်ႈဝႆႉယူႇလူး၊ ပေႃးႁူႉၼမ် ၶဝ်ႈထမ်ႈလႆႈၼၼ်ႉၼႃႇ၊ ထမ်ႈၵူဝ်ထမ်ႈလူမ်ၼၼ်ႉၼႃႇ။ ပိင်ႇၺႃႇတၢင်းမေႃၼႆႉၵေႃႈ သမ်ႉပဵၼ်ဢၼ်ႇတရၢႆႇၼင်ႇၵဝ်ႇဝႃႈ၊ မၼ်းယုမ်ႇငၢႆႈငၢႆႈၼၼ်ႉၼႃႇ။ ဢၼ်ၼႆႉ မၼ်းတႅၵ်ႈၼိူင်းၼႄၸိူင်ႉႁိုဝ်ၼႆ မိူၼ်ၼင်ႇႁူဝ်ၼႃႈသိုၵ်းလူင်ၼၼ်ႉ ၶႃႈၸဝ်ႈၶဝ် တေဢွၵ်ႇတပ်ႉဢွၵ်ႇသိုၵ်းၼႆႉ မၼ်းငၢႆႈငၢႆႈဝႃႈ၊ ၶဝ်ႁၢင်ႈႁႅၼ်းလီလီၵွၼ်ႇ၊ ႁႂ်ႈမၼ်းတဵမ်တဵမ်ထူၼ်ႈထူၼ်ႈ ၶဝ်ၸင်ႇတေဢွၵ်ႇတိုၵ်းဝႃႈ။ ပေႃးၵူၼ်းယွႆႈၵူၼ်းယႅၼ်းၼႆႉ မၼ်းလူဝ်ႇသင်ၼႃႇ၊ ပေႃးလူဝ်ႇမိူဝ်းၵေႃႈ မိူဝ်းၵမ်းလဵဝ်ၼၼ်ႉၼႃႇ၊ မိူၼ်လုၵ်ႈၼွင်ႉၶဝ်ၼၼ်ႉ ၶဝ်ဢမ်ႇမီးၼႃႈတီႈ တႃႇတေပဵၼ်ၽူႈၼမ်းၼေႃႈ။ ပေႃးမိူဝ်းၵေႃႈ မိူဝ်းၵမ်းလဵဝ်ဢႃႈ၊ မၼ်းဢမ်ႇမီးၽႃႇရ ဢမ်ႇမီးတၢင်းမႆႈႁႅင်း။ ၵူၺ်းၵႃႈ ပေႃးပဵၼ်ႁူဝ်သိုၵ်းၼၼ်ႉ ၵႃႈၸူဝ်ႈတေဢွၵ်ႇဝၢၼ်ႈဢွၵ်ႇမိူင်း ၵႃႈၸူဝ်ႈတေၵႂႃႇႁၢင်ႈႁႅၼ်းတိုၵ်းသိုၵ်းၼႆႉ မၼ်းတေလႆႈၸူႉၵူၼ်းၸူႉသင် လၢႆၸိူဝ်ႉလၢႆလွင်ႈဢႃႈ။ ၵွပ်ႈပိူဝ်ႈၼၼ် ၼင်ႇၵဝ်ႇဝႃႈ တြႃးတီႈၽြႃးပုတ်ႉထၸဝ်ႈႁဝ်း ၵေႃႈၼႆႉ မၼ်းပႆႇပွင်ႇၸႂ်။ ဝၢႆးသေၼၼ်ႉမႃးၼႆႉ ၸဝ်ႈမွၵ်ႉၵလၢၼ်ႇၼႆႉၵေႃႈ ႁဵတ်းတြႃး မိူဝ်ႈလိူၼ် 3 မႂ်ႇ 1 ၶမ်ႈ တေႃႇထိုင်လိူၼ် 3 မူၼ်း တူၵ်းပဵၼ်ရႁၢၼ်းတႃႇၵႂႃႇ။ ၸဝ်ႈမွၵ်ႉၵလၢၼ်ႇၼႆႉ ပေႃးမႃးၼင်ႈၼႆၵေႃႈ ငဝ်လပ်းတိၵ်းတိၵ်းဢႃႈ၊ ငဝ်လပ်းငူၵ်ႉ ငူၵ်ႉ ငူၵ်ႉတိၵ်းတိၵ်းဢႃႈ။ ၽြႃးပုတ်ႉထၸဝ်ႈႁဝ်းမႃးသွၼ်ဢႃႈ လၢႆးၵႄႈဝိထီးငဝ်လပ်းၼၼ်ႉ ယႃႇပေဝူၼ်ႉဢၼ်လဵဝ်ဢႃႈ။ ဝူၼ်ႉၵႂႃႇဝူၼ်ႉမႃး ယႃႇပေဢၼတ်ႉတဢၼ်လဵဝ်ၼႆၵေႃႈဝႃႈ ႁဝ်းဝူၼ်ႉယူႇမိူဝ်ႈလဵဝ်ၼႆႉ။ မၢင်ပွၵ်ႈ ဢၼတ်ႉတ ဢၼတ်ႉတ လိုမ်းတူဝ်ၵႂႃႇ သမ်ႉငဝ်လပ်းပႅတ်ႈၼႆၼၼ်ႉၼႃႇ။ ဝူၼ်ႉလၢႆၸိူဝ်ႉလၢႆလွင်ႈၽွင်ႈ သင်ဝႃႈမၼ်းယင်းပႆႇႁၢႆ ငဝ်လပ်းတိူဝ်ႉၼႆၼႆႉ ႁိုဝ်တိုတ်ႉဝိၼ်ႁူဢႃႈ။ တိုတ်ႉၵႂႃႇတိုတ်ႉမႃးၼၼ်ႉၼႃႇ။ ၵေႃႈၸၢမ်းတူၺ်း ဢၼ်ႁဝ်းၶီႇငဝ်လပ်းၼၼ်ႉ ၸၢမ်းတူၺ်း တိုတ်ႉဝိၼ်ႁူတူၺ်းဢႃႈ။ ၵေႃႈၼႆ ပေႃးယင်းပႆႇႁၢႆတိူဝ်ႉၼႆ ႁိုဝ်တိုတ်ႉသဵၼ်ႈၶူၼ်ႁူဝ်ဝႃႈ။ တိုတ်ႉသဵၼ်ႈၶူၼ်ႁူဝ်။ ၵေႃႈၼႆ ပေႃးဝႃႈယင်းပႆႇႁၢႆတိူဝ်ႉၼႆ ႁိုဝ်လုၵ်ႉၵႂႃႇလၢင်ႉၼႃႈဝႃႈ။ ပေႃးယင်းပႆႇႁၢႆတိူဝ်ႉၼႆၵေႃႈ ပႆၵႂႃႇပႆမႃးဝႃႈ။ ပေႃးပႆၵႂႃႇပႆမႃး ယင်းတိုၵ်ႉငဝ်လပ်းယူႇၵေႃႈ ဢမ်ႇလူဝ်ႇၼင်ႈဢဝ်ဝႃႈ ဢမ်ႇလူဝ်ႇႁဵတ်းဢဝ်ဝႃႈ။ ၼႆႉ ပုတ်ႉထၸဝ်ႈႁဝ်းမႃးသွၼ်ပၼ်ၸဝ်ႈမွၵ်ႉၵလၢၼ်ႇ။ ဢၼ်ၼႆႉ ၸဝ်ႈမွၵ်ႉၵလၢၼ်ႇၵေႃႈ လႆႈသတိတိုၼ်ႇႁူဝ်မႃး ၶတ်းၸႂ်ႁဵတ်းၵၢၼ်တြႃးၵေႃႈ ၼႂ်းၶၢဝ်းတၢင်း 15 ဝၼ်းၼၼ်ႉၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ။ ၵေႃႈၼႆ ၸဝ်ႈသႃႇရိပုတ်ႉတရႃႇၼၼ်ႉၼႆႉ မၼ်းၸဝ်ႈၵႂႃႇၸၢင်ႈယူႇတီႈၶဝ်ၵိတ်ႉၸၵုတ်ႉဢႃႈ။ ၼႂ်းၶဝ်ၵိတ်ႉၸၵုတ်ႉၼၼ်ႉ သမ်ႉမီးၼွင်ႉမၼ်းၵေႃႉၼိုင်ႈ သမ်ႉမႃးထၢမ်ၽြႃးပုတ်ႉထၸဝ်ႈႁဝ်း လွင်ႈသြႃႇသုမႃး ၵူႈတီႈၵူႈတၢင်းၼႆႉ ၶႃႈလႄႇထၢမ်မႃးမူတ်းယဝ်ႉဝႃႈ။ ဝႃႈတႃႇၶေႃႈသင်ႇၵႂၢမ်းသွၼ် ၼႂ်းသမ်ၼၵ်ႉၼႆၵေႃႈယဝ်ႉတႄႉ ၶႃႈဢမ်ႇပေႃးၸႂ်သေဢၼ်ဝႃႈ၊ ၶႃႈဢမ်ႇပဵင်းၸႂ်ၶႃႈသေဢၼ်ဝႃႈ၊ ၶႃႈဢမ်ႇႁၼ်ၸွမ်းသေဢၼ်ဝႃႈ။ ၵမ်းၼႆႉ ၽြႃးပုတ်ႉထၸဝ်ႈႁဝ်းၵေႃႈဝႃႈ ဢၼ်တီႈမႂ်းဢမ်ႇႁၼ်ယူႇမိူဝ်ႈလဵဝ် ဢၼ်တီႈမႂ်းဢမ်ႇပေႃးၸႂ်မိူဝ်ႈလဵဝ်ၼႆႉၵေႃႈ ဢၼ်ၼၼ်ႉၵေႃႈ မႂ်းဢမ်ႇထုၵ်ႇလီပေႃးၸႂ်ၸွမ်းၼႆဝႃႈ ဢၼ်မၼ်းႁၼ်ယူႇၼၼ်ႉၵေႃႈ။ ၼႆႉ ပုတ်ႉထၸဝ်ႈႁဝ်းဝႃႈၸိူင်ႉၼၼ် ဢၼ်ႁူႉၼၼ်ႉၼႃႇ ႁဝ်းဝႃႈ ဢၼ်ႁူႉယူႇၸိူင်ႉၼၼ်ၵေႃႈ မၼ်းၸႂ်ႈၼၼ်ႉ ထုၵ်ႇလီပေႃးၸႂ်မၼ်းၼႃႇ။ ဢၼ်ၼႆႉ ဢဝ်ၶေႃႈၼႆႉလႄႈ ၸဝ်ႈသႃႇရိပုတ်ႉတရႃႇၼၼ်ႉၵေႃႈ ထွမ်ႇတြႃးတီႈဢၼ်ၼွင်ႉမႃးထၢမ်တီႈပုတ်ႉထၸဝ်ႈႁဝ်းၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ ၸၢင်ႈၶၢဝ်းတၢင်း ၼႂ်းၶၢဝ်းတၢင်း 14 15 ဝၼ်း လိူၼ် 3 လွင်ႈ 1 ၶမ်ႈ တေႃႇထိုင်လိူၼ် 3 မူၼ်း တူၵ်းပဵၼ်ၽြႃးဢရႁၼ်ႇၵႂႃႇ။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ၵူၼ်းႁဝ်းၼႆႉ ပေႃးမၼ်းဢမ်ႇမီးသြႃႇသုမႃး မၼ်းဢမ်ႇလႆႈၼၼ်ႉၼႃႇ၊ မၼ်းဢမ်ႇမီးၽူႈသင်ႇၽူႈသွၼ် ဢမ်ႇမီးၵူၼ်းၸီႉသဵၼ်ႈတၢင်းၼၼ်ႉ မၼ်းပဵၼ်ဢၼ်ယၢပ်ႇၼႃႇဝႃႈ တႃႇတီႈႁဝ်းလႆႈမႃးထူပ်းမႃးၺႃး ၵူၼ်းဝွၵ်ႇၵူၼ်းသွၼ်ပၼ်ႁဝ်းၼၼ်ႉ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈဢဝ်သမ်ႉၶၢႆႉ ၵူၺ်းၵႃႈ တႃႇတီႈပွင်ႇၸႂ်ၼႆႉ မၼ်းယၢပ်ႇ ၼႆႉပဵၼ်ဝိပသ်သၼႃႇ။ ၼႆႉ ၵွပ်ႈပိူဝ်ႈၼၼ်ၼႆလႄႈ ၸင်ႇဝႃႈ ဢၼ်ႁဝ်းမႃးပတိပတ်ႉထမ်း ၼင်ႈဝိပသ်သၼႃႇၼၼ်ႉ ၸင်ႇဝႃႈ ႁဝ်းလႆႈသပ်းလႅင်းၵႂႃႇ ၵူႈတွၼ်ႈတွၼ်ႈ ၵူႈၶိင်ႇၶိင်ႇ ဢၼ်ႁဝ်းပွင်ႇၸႂ်ဢၼ်လႂ်ၼႆၵေႃႈ ဢဝ်ၼၼ်ႉ ႁဵတ်းပဵၼ်တြႃးၵႂႃႇၵေႃႈလႆႈ။ ယုမ်ႇယမ်ဝႃႈ ၼမ်ၵေႃႈၵႄႇ ၵေႃႈတေပွင်ႇၸႂ်ယူႇ။ ဢဝ်ဝိထီးၼႆႉၵေႃႈ ၸၢမ်းတူၺ်း ၸၢင်ႈတိုဝ်းၵမ်တူၺ်း။ တီႈတႄႉမၼ်းၼႆႉၵေႃႈ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ မၼ်းပဵၼ်တုၵ်ႉၶ။ တီႈဢၼ်ႁဝ်းလႆႈမႃးလုပ်ႈ လႆႈမႃးလႆႈတူဝ်လႆႈၸႂ်ၼႆႉ မၼ်းပဵၼ်ၶွင်တုၵ်ႉၶ၊ လႆႈမႃးၶၼ်ႁႃႈၼႆႉ မၼ်းပဵၼ်ၶွင်တုၵ်ႉၶ။ ၵူၺ်းၵႃႈ ၸွင်ႇတီႈႁဵတ်းႁႂ်ႈမၼ်းပဵၼ်တုၵ်ႉၶၼႆႉ ပဵၼ်ဢတ်ႉတ ဢၼ်တီႈႁဝ်းၵႂႃႇယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်တူဝ်ႁဝ်း ပဵၼ်ၸႂ်ႁဝ်း ပဵၼ်ၶၼ်ႇထႃႇၶွင်ႁဝ်းၼၼ်ႉၼႃႇ ပဵၼ်ၸဵပ်းႁဝ်းၼၼ်ႉၼႃႇ ဢၼ်ၼၼ်ႉၼႃႇ ပဵၼ်ႁဵတ်ႇမၼ်း။ ၸွင်ႇဝႃႈႁဝ်းမႃးၽိုၵ်းယူႇ ၸွင်ႇမၼ်းပဵၼ်တူဝ်ၶွင်ႁဝ်းၼႃႇ ဝူၼ်ႉတူၺ်းလီလီလူး။ ပေႃးဝႃႈမၼ်းပဵၼ်တူဝ်ၶွင်ႁဝ်းတႄႉ ယႃႇပေမၼ်းထဝ်ႈ မၼ်းပဵၼ် မၼ်းတၢႆလႄႈ ႁႂ်ႈမၼ်းၼုမ်ႇ ႁၢင်ႈလီႁၢင်ႈလဝ်းဝႆႉယူႇၵူႈၶိင်ႇ မၼ်းပဵၼ်လႆႈ။ ပေႃးမၼ်းပဵၼ်လႆႈၵေႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်း မၼ်းပဵၼ်ဢၼတ်ႉတ။ တေႃႇလူမ်းႁၢႆၸႂ်ၶဝ်ႈဢွၵ်ႇၶွင်ႁဝ်းၼႆႉ ႁဝ်းယင်းဢမ်ႇၸၢင်ႈၵႂႃႇဢုပ်ႉပိူင်ႇမၼ်းလႆႈၼေႃႈ။ ၶဝ်ႈယဝ်ႉ ယႃႇပေဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉ ယႃႇပေၶဝ်ႈၵေႃႈဢမ်ႇလႆႈ။ ၼၼ်ႉၼႃႇ မၼ်းပဵၼ်ၼႂ်းလွင်ႈတၢင်းတီႈဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်း မၼ်းပဵၼ်ဢၼတ်ႉတ။ ၵေႃႈၼႆ ပေႃးမႃးတီႈၸႂ်ၼႆၵေႃႈ ၸႂ်တီႈမၼ်းၽူင်ႉၽူင်ႉပိဝ်ပိဝ် ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ၸဵၼ်းၸႃးယူႇ လွင်ႈၼိုင်ႈၸပ်းလွင်ႈၼိုင်ႈ ဢၼ်ၼိုင်ႈယဝ်ႉၸပ်းဢၼ်ၼိုင်ႈ ၵမ်းၵေႃႈ ၸဵၼ်းၸႃးၵႂႃႇတၢင်းလင်ၼႆ ဢဝ်လွင်ႈတၢင်းလင်ၼၼ်ႉ မႃးပဵၼ်တၢင်းတုၵ်ႉၶ၊ ဢဝ်လွင်ႈတၢင်းၼႃႈၼၼ်ႉ မႃးပဵၼ်လွင်ႈတၢင်းသုၶ ဢီးတိုၵ်ႉဢွၼ်ႇဢွၼ်ႇ။ ထမ်ႇမတႃႇၶွင်ၸႂ်ၼႆႉ ပေႃးမၼ်းပႆႇႁၼ်ၸဵပ်းၼႆႉ ၸႂ်မၼ်းပိဝ်။ မၢင်ပွၵ်ႈ ၸဵပ်းၵေႃႈယင်းၸဵပ်း ပိဝ်ၵေႃႈယင်းပိဝ်ယူႇ။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မၼ်းမိူၼ်ၵူၼ်းတၢႆၵူၺ်းလူး၊ မၼ်းဢဝ်ၶိုၼ်းလႆႈ။ ႁဝ်းၶႂ်ႈဝူၼ်ႉသင် ၶႂ်ႈႁဵတ်းသင်ဝႆႉၵေႃႈယဝ်ႉ မၼ်းပွၵ်ႈၶိုၼ်းလႆႈ။ တၢင်းၼႃႈၼၼ်ႉ မၼ်းယင်းပႆႇထိုင်တိူဝ်ႈ မိူဝ်ႈၽုၵ်ႈမိူဝ်ႈႁိုဝ်းမႃး တေပဵၼ်ႁိုဝ်ဝႆႉ မိူၼ်ၵူၼ်းၼွၼ်းလပ်းၼၼ်ႉၼႃႇ။ ၵမ်းၼႆႉ တီႈဢၼ်ႁဝ်းႁႃယူႇ ဢၼ်လႂ်ၵေႃႈဢမ်ႇႁၼ်၊ ဢၼ် ဝူၼ်ႉယူႇၵေႃႈ သမ်ႉမႃးႁၼ်၊ ဢၼ်ႁၼ်ယူႇၵေႃႈ သမ်ႉမႃးဝူၼ်ႉ၊ ၸဵၼ်ႇၸႃႇၼၼ်ႉ မိူၼ်ၵူၼ်းမွတ်ႇဝႃႈ မိူၼ်ၵူၼ်းတႃမွတ်ႇဝႃႈ။ ၵမ်းၼႆႉ ၸႂ်တီႈမၼ်းၽုင်ႇၽုင်ႇပိဝ်ပိဝ်ယူႇ မီးၶွပ်ႇမီးလႅၼ်ၼၼ်ႉ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼၼ်ႉ ၵွပ်ႈပိူဝ်ႈသင်ဢေႃႈ ပဵၼ်တၢၼ်ႇၼႆႉတၢၼ်ႇလႂ်၊ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉ မၼ်းပဵၼ်ဢၼတ်ႉတ။ ၵမ်းၼႆႉ သၢမ်မႃးၼႆႉ မၢင်ပွၵ်ႈ မၢင်ၶိင်ႇ မၢင်ၶၢဝ်း မၢင်ယၢမ်းမႃးၼႆႉၵေႃႈ ပဵၼ်တုၵ်ႉၶ ၶႂ်ႈႁွင်ႉၶႂ်ႈႁႆႈ ၸႂ်ပေႃးဢမ်ႇလီ။ ၵူၺ်းၵႃႈ မၢင်ၶိင်ႇ မၢင်ၶၢဝ်း မၢင်ယၢမ်းမႃးၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉ ၶူဝ်ၶူဝ်။ ၵူၺ်းၵႃႈ မၢင်ၶိင်ႇ မၢင်ၶၢဝ်း မၢင်ယၢမ်းမႃးၼႆႉၵေႃႈ မၢင်ပွၵ်ႈၵေႃႈ လီလူလူ ၸႃႉလူလူ။ ထမ်ႇမတႃႇၶွင်လူၵ်ႈလေႃးၵႃႉႁဝ်းၼၼ်ႉ မၼ်းတိတ်းပျေႃႇ တိတ်းမူၼ်ႈ တိတ်းသိူဝ်း မၼ်းၵူဝ်ၼႃႇ ဢၼ်တၢင်းတုၵ်ႉၶၼႆႉ။ မိူၼ်ႁဝ်းမႃးၼင်ႈတြႃးၼၼ်ႉၵႃႈ မၢင်ပွၵ်ႈ ပေႃးမႃးၼင်ႈၼႆႉ တုၵ်ႉၶၵေႃႈဢမ်ႇမီး ၵူၺ်းၵႃႈ မၼ်းၵႄႇၼေႃႈ။ မၼ်းၼင်ႈဢၼ်ဢမ်ႇႁၼ်ၸဵပ်းၼႆႉၵေႃႈ ပေႃးၶႂ်ႈမီးဢႃႈ တိုၼ်းၸဵပ်းၵၼ်ၵူႈၵေႃႉၼၼ်ႉၼႃႇ။ ပေႃးႁၼ်ၸဵပ်း ၸင်ႇတေႁၼ်တုၵ်ႉၶလူး၊ ပေႃးႁၼ်တုၵ်ႉၶ ၸင်ႇတေႁၼ်ထမ်းၼႃႇ၊ ပေႃးႁၼ်ထမ်း ၸင်ႇတေႁၼ်ၽြႃးလူး။ ၸင်ႇဝႃႈ ႁဝ်းမႃးႁဵတ်းၵၢၼ်တြႃးၼၼ်ႉ ႁဝ်းမႃးႁႃတြႃးၼၼ်ႉ လူဝ်ႇႁႃၸဵပ်း ႁႃတုၵ်ႉၶၼၼ်ႉ ၸင်ႇတေႁၼ်တြႃး။ ပေႃးၵူဝ်တုၵ်ႉၶၵေႃႈ ၵူဝ်တြႃးၼၼ်ႉၼႃႇ၊ ၵူဝ်ၽြႃးၼၼ်ႉၼႃႇ။ ပေႃးဢမ်ႇၵူဝ်တုၵ်ႉၶၵေႃႈ ပွင်ႇဝႃႈ ဢမ်ႇၵူဝ်တြႃး ၵွပ်ႈပိူဝ်ႈႁဝ်းမႃးႁႃၼၼ်ႉၼေႃႈ။ ပေႃးႁဝ်းပၢႆႈမၼ်းၵေႃႈ ပွင်ႇဝႃႈ ႁဝ်းၵူဝ်မၼ်းၼၼ်ႉၼႃႇ။ ပေႃးမၼ်းမႃးႁႃႁဝ်းယဝ်ႉၵေႃႈ သေတီႈႁဝ်းႁႃမၼ်းလူး မၼ်းၵေႃႈတွင်ႈမႃးႁႃႁဝ်း။ ၵေႃႈယႃႇပေၵူဝ်မၼ်းၼၼ်ႉၼႃႇ။ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးၼၼ်ႉၼႃႇ။ ၵေႃႉလႂ်ႁပ်ႉတုၵ်ႉၶ ၵေႃႉၼၼ်ႉႁပ်ႉတြႃးၼၼ်ႉၼႃႇ။ ၵေႃႉလႂ်ထိုင် တီႈတုၵ်ႉၶမၼ်းသုတ်းသဵင်ႈၵႂႃႇ တီႈၸဵပ်းၼၼ်ႉမၼ်းသုတ်းသဵင်ႈၵႂႃႇ မၼ်းၵေႃႈလႆႈတြႃးၼၼ်ႉ တီႈဢတ်ႉတမၼ်းတူၵ်းပုတ်းၶၢတ်ႇၵႂႃႇ။ ၸင်ႇဝႃႈ ပေႃးႁၼ်တုၵ်ႉၶၵေႃႈႁၼ်ထမ်ႇမ ပေႃးႁၼ်ထမ်ႇမၼႆႉၵေႃႈႁၼ်ၽြႃးၼၼ်ႉ။ ဢၼ်ၼႆႉၵေႃႈ ယူႇလၢႆလႄႈ ပိူင်လူင်မၼ်းတႄႉၵေႃႈ ႁႂ်ႈႁဝ်းႁၼ်ၸဵပ်း ႁၼ်တုၵ်ႉ ႁၼ်သႅပ်ႇ ႁၼ်မႆႈ ႁၼ်ႁွၼ်ႉ။ ယူႇၵပ်းတုၵ်ႉၶၵေႃႈ ယႃႇပေၵူဝ်မၼ်း တုၵ်ႉၶၼၼ်ႉ ၵမ်းပေႃးယဝ်ႉ မၼ်းၵေႃႈၵႂႃႇ မၼ်းယူႇလႆႈႁိုင်ႁိုင်။ ၵမ်ႈၼမ်ၼႆႉ ႁဝ်းထၢင်ႇဝႃႈ မၼ်းတေယူႇႁိုင်ဢႃႈ။ ယူႇၵပ်းသုၶၵေႃႈ ယႃႇပေတိတ်းမၼ်း၊ ႁဝ်းတိတ်းမၼ်းမႃးၼမ်ၼႃႇယဝ်ႉ။ ႁဝ်းယူႇႁေႃယူႇႁိူၼ်းၼေႃႈ ႁဝ်းဢဝ်ၸႂ်ႁဝ်းဝႃႈၵူၺ်းလူး၊ ႁဝ်းဢဝ်ၸွမ်းၸႂ်မၼ်းၼႃႇ။ ၵမ်းၼႆႉ ႁဝ်းမႃးႁဵတ်းၸၢင်ႈတိုဝ်းၵမ်တြႃးၼႆႉ ႁဝ်းသမ်ႉလူဝ်ႇမႃးၶတ်းၸႂ် ပွတ်ႈၸႂ် သီၸႂ်။ ဢၼ်လႂ်တီႈမၼ်းသင်ႇၼႆႉ ႁဝ်းဢမ်ႇလူဝ်ႇတၢမ်မၼ်းၼၼ်ႉၼႃႇ၊ ႁဝ်းလူဝ်ႇၶတ်းမၼ်းၼၼ်ႉၼႃႇ၊ လူဝ်ႇသၢၼ်ၶတ်းမၼ်းၼၼ်ႉၼႃႇ။ မၼ်းၸင်ႇတေပူၼ်ႉလႆႈ။ တၢင်းတုၵ်ႉၶဝႃႈၼၼ်ႉ ပေႃးၶႂ်ႈပူၼ်ႉတုၵ်ႉၶၵေႃႈ လူဝ်ႇႁၼ်တုၵ်ႉၶၼမ်ၼမ်ဢႃႈ ၸင်ႇတေပူၼ်ႉလႆႈ။ ႁႂ်ႈထူၼ်းၵသႄႁႂ်ႈလႆႈ၊ ယႃႇပေၸွမ်းၵသႄ ယႃႇပေၸွမ်းလႆၸွမ်းၼမ်ႉ၊ လူဝ်ႇလႆၶိုၼ်ႈ ယႃႇပေလႆလူင်း။ ပေႃးႁဝ်းၵႆႉၽိုၵ်းၵႆႉသင်တိၵ်းတိၵ်းၼႆၵေႃႈ မၼ်းတေသုတ်းတေသဵင်ႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆလႄႈ လူမ်းႁႅင်းၾႆးလုၵ်ႉ လိၼ်ၶႅမ်ႇၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ။ မိူၼ်ႁဝ်းႁုင်ၶဝ်ႈသေ ႁဝ်းဢမ်ႇလူဝ်ႇၾႆးလုၵ်ႉလုၵ်ႉလူး၊ ပေႃးၾႆးဢမ်ႇလုၵ်ႉၵေႃႈ ၶဝ်ႈမၼ်းဢမ်ႇသုၵ်းၼႃႇ။ လူမ်းၵေႃႈလူဝ်ႇပဝ်ႇ၊ ၾႆးၵေႃႈလူဝ်ႇလုၵ်ႉ၊ ၶဝ်ႈၵေႃႈလူဝ်ႇသုၵ်း၊ ၼမ်ႉၵေႃႈလူဝ်ႇႁႅင်ႈ၊ မၼ်းၸင်ႇတေလႆႈၶဝ်ႈၵိၼ်ၶဝ်ႈသုၵ်းဢႃႈ။ ပေႃးႁႃမၼ်းတေၽူၼ်ႉမႃးၼႆ ႁႂ်ႈယုၵ်ႉလူင်း ယုၵ်ႉလူင်းဢႃႈ မၼ်းဢမ်ႇလႆႈၵိၼ်ဢီႈပွၵ်ႈဢႃႈ ၶဝ်ႈ။ မၼ်းဢမ်ႇသုၵ်းဢီႈပွၵ်ႈဢႃႈ။ မိူၼ်ၼၼ်ၼင်ႇၵဝ်ႇ ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ပေႃးၵႆႉၽဝ်ၵႆႉသင်ၼႆၵေႃႈ မၼ်းတေသုၵ်း၊ ပေႃးမၼ်းသုၵ်းၵေႃႈ လႆႈၵိၼ်ဢႃႈ ၶဝ်ႈ။ ၸင်ႇဝႃႈ လူမ်းႁႅင်းၾႆးလုၵ်ႉ လိၼ်ၶႅမ်ႇၼမ်ႉႁႅင်ႈ။ လူမ်းႁႅင်းၼႆႉပဵၼ်သင်ၼႆ ၸဵပ်းၵႅၼ်ႇတူင်ႇတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆ ဢၼ်ၼႆႉပဵၼ်ထၢတ်ႈလူမ်း။ မႆႈၵတ်းဢုၼ်ႇၼၢဝ် ၼႆႉပဵၼ်ထၢတ်ႈၾႆး။ ၼၵ်းၶႅင်ဢွၼ်ႇဝဝ် ပဵၼ်ထၢတ်ႈလိၼ်။ ၸူႉတုမ်ၸပ်းယၢႆႇ ၸိုမ်းယွတ်ႇ ၵိူတ်ႇလပ်း ၼႆႉပဵၼ်ထၢတ်ႈၼမ်ႉ။ ဢၼ်ၼႆႉ မၼ်းတေလႆႈပိုင်ႈဢိင် ထၢတ်ႈလိၼ်ၼမ်ႉလူမ်းၾႆးၼႆႉ ၽဝ်ယဝ်ႉၽဝ်ထႅင်ႈ ၽဝ်ယဝ်ႉၽဝ်ထႅင်ႈ။ တူဝ်ႁဝ်းဢၼ်ဝႃႈၼႆႉ မၼ်းဢမ်ႇမီးဝႃႈ မၼ်းပဵၼ်ယုၵ်ႈထၢတ်ႈဝႃႈ။ ယုၵ်ႈထၢတ်ႈဢၼ်ဝႃႈၼႆႉ မၼ်းပဵၼ်ၸဵပ်း ပဵၼ်သႅပ်ႇ ပဵၼ်ၵႅၼ်ႇ ပဵၼ်မႆႈၼၼ်ႉၼႃႇ ႁွင်ႉဝႃႈပဵၼ်ယုၵ်ႈထၢတ်ႈ။ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ တေမီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်း ဢမ်ႇၸႂ်ႈ။ မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းဢႃႈ ပိူၼ်ႈႁွင်ႉဝႃႈ သၼ်ႇတတိၼၼ်ႉၼႃႇ သိုပ်ႇပဵၼ်သိုပ်ႇလူႉ တေႃႇၼိူင်ႈၵၼ်ၼႃႇ။ မၼ်းဢမ်ႇၸႂ်ႈၸႂ်ႁဝ်းၼႆႉ မၼ်းသမ်ႉပဵၼ်သင်၊ မၼ်းပဵၼ်ၼၢမ်ႇထၢတ်ႈ။ ႁႂ်ႈႁဝ်းဝူၼ်ႉၸိူင်ႉၼႆ ၸဵပ်းၵႅၼ်ႇတူင်ႇတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆ ဢေႃႈ ၼႆႉပဵၼ်ထၢတ်ႈလူမ်း ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ၵတ်းမႆႈဢုၼ်ႇၼၢဝ် ဢေႃႈ ၼႆႉပဵၼ်ထၢတ်ႈၾႆး ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ၼၵ်းဝဝ်ႈဢွၼ်ႇၶႅင် ဢေႃႈ ၼႆႉပဵၼ်ထၢတ်ႈလိၼ် မၼ်းၸႂ်ႈၸႂ်ႈၵဝ် ဢၼတ်ႉတ။ ၸူႉတုမ်ႈၸပ်းယၢႆႇ ၸိုမ်းယွတ်ႇၵိူတ်ႇလပ်း ဢေႃႈ ၼႆႉပဵၼ်ထၢတ်ႈၼမ်ႉ မၼ်းၸႂ်ႈၸႂ်ႈၵဝ် ၼႆႉႁွင်ႉဝႃႈၼၢမ်ႇထၢတ်ႈ။ ၵမ်းၼႆႉ ဝေႇတၼႃႇထၢတ်ႈ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇ ၵဝ်တူင်ႉ ၵဝ်တွတ်ႇ ၵဝ်လိူဝ်ၸႂ်ၼႃႇ ၵဝ်မၼ်းဢမ်ႇမီး။ ပေႃးဢမ်ႇမီးၵဝ်ၸဵပ်းၼၼ်ႉ ပဵၼ်သင် ပဵၼ်ဝေႇတၼႃႇ ႁွင်ႉဝႃႈဝေႇတၼႃႇထၢတ်ႈ။ ၵွပ်ႈပိူဝ်ႈမၼ်းပိုင်ႈဢိင်လိူဝ်သေ ရုပ်ႈထၢတ်ႈ ၼၢမ်ႇထၢတ်ႈၼႆႉ မၼ်းၸင်ႇလႆႈၵိူတ်ႇဝေႇတၼႃႇ။ ပိူၼ်ႈႁွင်ႉမၼ်းပိုင်ႈဢိင်လိူဝ်သေ ၾႆးလႄႈလူမ်းၼႆႉ ဢၢႆၵၼ်မၼ်းၼႆႉ ၸင်ႇလႆႈဢွၵ်ႇ။ ပေႃးဢၢႆၽူတ်ႉမၼ်းဢွၵ်ႇၵေႃႈ မၼ်းပႆႇႁူႉဝႃႈ ၼမ်ႉၼႆႉၽူတ်ႉယဝ်ႉလူး။ ပေႃးဝႃႈၼမ်ႉၽူတ်ႉမႃး ၸမ်ၽူတ်ႉမႃးယဝ်ႉၼႆၵေႃႈ ၼမ်ႉမၼ်းတေႁႅင်ႈၼႃႇ။ ပေႃးႁႅင်ႈယဝ်ႉၵေႃႈ ၵမ်းၵေႃႈသုၵ်းယဝ်ႉ ၶဝ်ႈ ပိူၼ်ႈႁွင်ႉဝႃႈ ဝေႇတၼႃႇထၢတ်ႈ ဝႃႈၼၼ်။ ၵမ်းၼႆႉ ဢၼ်ႁဝ်းမေႃဝူၼ်ႉဝၢင်းဝႃႈ ပဵၼ်ဢၼတ်ႉတ ဢၼတ်ႉတၼႆႉ သမ်ႉပဵၼ်သင်ၼႆ ပဵၼ်ထမ်ႇမထၢတ်ႈဝႃႈ ပဵၼ်ထၢတ်ႈထမ်းဝႃႈ ထၢတ်ႈတြႃးဝႃႈ။ ဢၼ်ႁဝ်းမေႃဝူၼ်ႉမေႃဝၢင်းဝႃႈ ဢေႃႈ မၼ်းဢမ်ႇၸႂ်ႈတူဝ်ၵဝ်လူး ဢၼတ်ႉတ၊ မၼ်းဢမ်ႇၸႂ်ႈၸႂ်ၵဝ်လူး ဢၼတ်ႉတ၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ၊ မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆးၵူၺ်းလူး။ ႁူဝ်ဝႃႈ ၶႃဝႃႈ မိုဝ်းဝႃႈ တူဝ်ၼႆႉ မၼ်းဢမ်ႇမီးၼႆႉ၊ ၸႂ်မၼ်းၼႆႉ မၼ်းဢမ်ႇမီးၼႆႉ မၼ်းပဵၼ်ဢၼတ်ႉတ။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်းဢႃႈ။ ဢၼ်ၼႆႉၵေႃႈ ထမ်းမီး ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆႉၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႈႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႈႁူႉ ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ထမ်းမီးႁၼ်ၼႆႉ ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ ၵိူတ်ႇ လပ်း။ ထမ်းမီးႁၼ် ထမ်းၸႂ်ႈႁူႉ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ ၵိူတ်ႇ လပ်းၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆးပူၼ်ႉတီႈ ယႃႇပေဝႃႈထိူင်းပူၼ်ႉတီႈ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဝဝ်ႇတူင်ႉ ဝဝ်ႇၼိုင် ဝဝ်ႇၶၢႆႉ ဝဝ်ႇယၢႆႈ ဝဝ်ႇပိုတ်ႇတႃမိုၼ်းတႃ။ ယႃႇယွမ်းသုမ်းၸႂ်ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃမိုၼ်းတႃၼၼ်ႉ ယႃႇပေပၼ်ယွမ်းၵၢၼ်ႇ ဝႆႉၸႂ်ႁတ်းႁတ်းႁၢၼ်ၼႆလႄႈ သိုပ်ႇၵၢၼ်သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ သမ်ႇမႃႇသင်ႇၵပ်ႉပ တၢင်းပိၸႃႇရၼႃႇၸွပ်ႇ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇၼႆႉ ႁၼ်သင်ၼႆႉ ႁၼ်ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်းၸိုမ်း ယွတ်ႇယွတ်ႇ ၵိူတ်ႇၵိူတ်ႇ လပ်းလပ်း ပဵၼ်လူႉ ႁွင်ႉဝႃႈ ႁၼ်ထၢတ်ႈလိၼ်ၼမ်ႉလူမ်းၾႆး။ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇၼၼ်ႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း မၼ်းၸႂ်ႈၵဝ် မၼ်းပဵၼ်ဢၼတ်ႉတႃႇ။ မႆႈ ၵတ်း ဢုၼ်ႇ ၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး မၼ်းၸႂ်ႈၵဝ် ပဵၼ်ဢၼတ်ႉတႃႇ။ ဢၼ်ၼၵ်းဝဝ် ဢၼ်ဢွၼ်ႇၶႅင်ၼၼ်ႉ ပဵၼ်ပထဝီထၢတ်ႈ ထၢတ်ႈလိၼ် မၼ်းၸႂ်ႈၵဝ် ဢၼတ်ႉတႃႇ။ ဢၼ်ပဵၼ် ဢၼ်လူႉ ဢၼ်ၵိူတ်ႇ ဢၼ်လပ်း ဢၼ်ၸပ်း ဢၼ်ယၢႆႈယူႇၼၼ်ႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ မၼ်းၸႂ်ႈၵဝ် ပဵၼ်ဢၼတ်ႉတႃႇ။ ၼႆႉၵေႃႈ ဢဝ်ထၢတ်ႈလိၼ် ထၢတ်ႈၾႆး ထၢတ်ႈၼမ်ႉ ထၢတ်ႈလူမ်းၼႆႉလႄႈ ၵႄႈပႆဢွၼ်တၢင်း မိူဝ်ႈႁဝ်းသိုပ်ႇၶၢဝ်းတၢင်း ယၢပ်ႇၽိုတ်ႇဝႆႉၼႆႉၵေႃႈ ဢဝ်ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ ၵႄႈလိတ်ႈပႆ။ မၢင်ပွၵ်ႈ ႁဝ်းယၢင်ႈပႆၶၢဝ်းတၢင်း မၼ်းတူၵ်းလွၵ်းတူၵ်းဢုင် မီးသဵၼ်ႈမီးၼၢမ် ပဵၼ်သဵၼ်ႈတၢင်းယၢပ်ႇၼႆႉၵေႃႈ ႁဝ်းၵေႃႈ ဢဝ်ထၢတ်ႈလိၼ်ၼမ်ႉလူမ်းၾႆးလႄႈ ၵႄႈပႆ။ ပေႃးဝႃႈမၼ်းပႆလႆႈငၢႆႈငၢႆႈ လွမ်လွမ်ယဝ်ႉၼႆႉၵေႃႈ ႁဝ်းၵေႃႈ သမ်ႉၶိုၼ်းသိုပ်ႇဝၢင်းထၢတ်ႈလိၼ်ၼမ်ႉလူမ်းၾႆးလႄႈ သမ်ႉၶိုၼ်းႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ ပႆတိၵ်းတိၵ်း။ ၼိုင်ႈမႃးၼႆႉၵေႃႈ ယႃႇပေၵူဝ်ၼႆႉ ၸဵပ်းမႃးၵႃႈႁိုဝ်ၵေႃႈယဝ်ႉ ႁႂ်ႈႁဝ်းမေႃႁူမ်ၸွမ်း ႁႂ်ႈႁဝ်းမေႃယိၼ်းလီတွၼ်ႈႁပ်ႉၸဵပ်းၼၼ်ႉၼႃႇ ယႃႇပေၵူဝ်မၼ်း ယိၼ်းလီတွၼ်ႈႁပ်ႉမၼ်းလႄႈ ဝၢင်းပဵၼ်ဢၼတ်ႉတလႆႈ။ သွင်မႃးၵေႃႈ ယႃႇပေၵၢၼ်ႉတိူဝ်ႉ ၵွပ်ႈပိူဝ်ႈဝႃႈ ဝေႇလႃးၶၢဝ်းယၢမ်းမၼ်းၵေႃႈ ဢမ်ႇပႆႇထိုင်တိူဝ်ႉ။ သၢမ်ၼႆႉၵေႃႈ ယႃႇပေၶၢၼ်ႉၸဵၼ်ႇၸႃႇ ယႃႇပေၶၢၼ်ႉပိၸႃႇရၼႃႇ ယႃႇပေၶၢၼ်ႉဝူၼ်ႉ ၵွပ်ႈပိူဝ်ႈၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်တႃႇတေႁၼ်လႄႈ တေၸဵၼ်ႇၸႃႇ တၢင်းႁၼ်ၸွပ်ႇလႄႈ တၢင်းပိၸႃႇရၼႃႇၸွပ်ႇ တေလႆႈဢဝ်ပၺ်ႇၺႃႇဝူၼ်ႉ ၸဵၼ်ႇၸႃႇပႆၸွမ်း ၵေႃႈယႃႇပေၶၢၼ်ႉ ယႃႇပေလိုမ်းၼႆႉ ဢၼ်ႁဝ်းႁဵတ်းၵၢၼ်ယူႇမိူဝ်ႈလဵဝ်ၼႆႉ မၼ်းႁဵတ်းၵၢၼ်တႃႇႁဝ်းၵူၺ်းၼႆႉ ဢမ်ႇၸႂ်ႈဝႃႈႁဵတ်းတႃႇပိူၼ်ႈ ႁဝ်းႁဵတ်းၵေႃႈႁဝ်းလႆႈ ပိူၼ်ႈႁဵတ်းၵေႃႈပိူၼ်ႈလႆႈ ပိူၼ်ႈၵိၼ်ၵေႃႈပိူၼ်ႈဢိမ်ႇ ႁဝ်းၵိၼ်ၵေႃႈႁဝ်းဢိမ်ႇ မၼ်းဢမ်ႇၸႂ်ႈတႃႇၽႂ်။ သီႇမႃးၼႆႉ ႁႂ်ႈႁဝ်းတိုၼ်ႇႁူႉတူဝ်ဝႆႉ ၵူႈၶိင်ႇၵူႈၶၢဝ်းယၢမ်း ယႃႇပေၵုမ်ႇၵႂႃႇၸဵၼ်ႇၸႃႇပႆတၢင်းလင် ယႃႇပေၵုမ်ႇၵႂႃႇၸဵၼ်ႇၸႃႇပႆတၢင်းၼႃႈ ႁႂ်ႈႁဝ်းတိုၼ်ႇယူႇၵပ်းပၸ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် ႁဝ်းႁဵတ်းၵၢၼ်ဢၼ်လႂ်ၼႆႉၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဢၼ်ၼၼ်ႉ။ ႁဝ်းႁဵတ်းၵၢၼ်မိူဝ်ႈလဵဝ် မၼ်းပဵၼ်ၵၢၼ်သုၼ်ႇတူဝ်ႁဝ်း ၵၢၼ်ဝိပသ်သၼႃႇၼႆႉၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဝိပသ်သၼႃႇ ႁႂ်ႈမၼ်းယူႇၵပ်းပၸ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် ယႃႇပေၵုမ်ႇၵႂႃႇၸဵၼ်ႇၸႃႇတၢင်းလင်တၢင်းၼႃႈတိၵ်းတိၵ်း ႁႂ်ႈႁဝ်းတိုၼ်ႇယူႇပၸ်ႉၸုပၼ်ႇ တီႈဢၼ်မၼ်းမီးယူႇ ပဵၼ်ယူႇ ႁၼ်ၸဵပ်း ႁူႉၸဵပ်း မီးၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတႃႇ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ မီးယူႇတုၵ်ႉၶၼႆႉ ဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်ၼႆလႄႈ သိုပ်ႇၵၢၼ်ဢၼတ်ႉတဝိပသ်သၼႃႇ ပႆတၢင်းၼႃႈထႅင်ႈ။ လွင်ႈတၢင်းဢၼ်ပဵၼ်ယူႇ တုၵ်ႉၸိူဝ်ႉတုၵ်ႉယၢင်ႇ ယႃႇႁႂ်ႈၶွင်ႈၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝလႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝ ရုပ်ႈထၢတ်ႈသီႇၽႃႇၵၢၼ်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈပႆ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ၵိူတ်ႇလပ်း သၽႃႇဝ ရုပ်ႈထၢတ်ႈသီႇၽႃႇၵၢၼ်ၸိူဝ်းၼၼ်ႉ တီႈၼၢမ်ႇထၢတ်ႈပႆႁူႉၸၵ်း တီႈဢတ်ႉတပႆယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတႃႇလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉသင် ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပွတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပွတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ။ ပေႃးယဝ်ႉၼႆၵေႃႈ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း မၼ်းၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ပေႃးဢၼ်ၶူၼ်ႉႁႃႁဵတ်ႇႁၢၵ်ႈငဝ်ႈ ၸွမ်းတုၵ်ႉၶလူင်ၼၼ်ႉ။ တေႃႇၸၢၵ်ႇၼႆႉပႆၼႆႉၵေႃႈ ႁဝ်းၵေႃႈတေလႆႈ သူင်ႇမဵတ်ႉတႃႇထိုင် သပ်ႉပသတ်းတင်းလၢႆၵွၼ်ႇ။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃၸိူၼ်းဢဝ်ယင်း တေၸႃႇၼႃႇဝုၼ် တီႈၽူႈၶႃႈတင်းလၢႆ လႆႈၵႃႈတမ်းမႃးလႅဝ်း ၼႂ်းဝၼ်းၼႆႉ ၶိုဝ်းဝႃႈလႆႈႁိုဝ်တၢၼ်း ရၵ်ႉသႃသိၼ် လပ်းတႃၽႃႇဝၼႃႇ ၸရိူၼ်းဝိပသ်သၼႃႇၺၢၼ်ႇ ၽင်ထမ်ႇမတေႇသၼႃႇၼႆႉ လႄႈ ၶေႃၸုင်ႇႁိုဝ်မႃးၵမ်ႉၸူးယင်းတွၼ်းတူဝ် ႁႅင်ႇၽူႈၶႃႈတင်းလၢႆမူၼ်း ႁိုဝ်လႆႈလပ်ႉၵႂၢမ်းသုၵ်း လႄႈ ၵႂၢမ်းၸရိူၼ်းငွၵ်ႈငၢမ်း လႄႈ ၶေႃႁိုဝ်ၸဵဝ်းလွတ်ႈ ဝဵင်းၵႅဝ်ႈယွတ်ႈ ဢမတမႁႃၼေႇရပၢၼ်ႇ ၼႂ်းဢၼႃႇၵတၵႃႇလ ဢၼ်ၸၵ်းမႃးဝၼ်းပၢႆးၼႃႈၼၼ်ႉ ၵႄႇၽူႈၶႃႈတင်းလၢႆမူၼ်း တုၵ်းတွၼ်တုၵ်းဢွင်ႇ တုၵ်းၽူႈတုၵ်းၶွၼ်လႄႈတိူဝ်ႉ ထႅင်ႈၽႃႈၵၢၼ်ၼိုင်ႈ ၽူႈၶႃႈတင်းလၢႆမူၼ်း ၶေႃဢုတိတ်ႉသၼႃႇဝုၼ် တင်းလၢႆမူၼ်းၽုင်ၼီႉ ပႆၽႄႇၽၢႆထိုင် တေႇဝဝုတ်ႉတေႇဝတႃႇ ၽယႃးဢိၼ်း ၽယႃးၽွမ်ႇ ၽယႃးယွမ်းမႃးလၢတ်ႈ ၽုတ်းၼၢၵ်ႈၼမ်ႉဢၢႆသူၼ် ၼၢင်းထေႃးရၼီး လႄႈ သပ်ႉပသတ်းတင်းလၢႆ လႄႈ မူႇၸယႃႇၶႃႉၵုၼ်တင်းလၢႆမူၼ်း ဢၼ်လႆႈဢၼိၸႃႇၵမ်ပႆသူႇ ပရလူၵ်ႈပၢႆးၼႃႈၼၼ်ႉ ၶေႃၸုင်ႇၸူၼ်ၵၼ်မႃး သႃႇထု ဢၼုမေႃးတၼႃႇ ၸွမ်းၸိုၼ်ႈယိၼ်းလီလႅဝ်း ၶိုၼ်းလႆႈၸူၼ်ၵၼ်ပူၼ်ႉ ၸၢၵ်ႇတုၵ်ႉထိုင်သုၵ်း တုၵ်ႉတူဝ်သတ်းလႄႈတိူဝ်ႉ။ သႃႇထု သႃႇထု သႃႇထု။ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ၼိပ်ႉပႃႇၼင်ႇ ဝႁင်ႇ ႁူၼ်ႇတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇၼင်ႇ သမႃႇလၽၼ်ႇတု။ ဢိတင်ႇ မေႇ ပုၺ်ႇၺင်ႇ ဢၼ်ႁဝ်းၶႃႈ လႆႈမႃးထိုဝ်ၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ဢႃႇႁၼ်ယွတ်ႈထမ်း ဢၼတ်ႉတႃႇၼိ ဢႃႇသဝၵ်ႉၶယင်ႇ ပဵၼ်ဢၼ်ၽႃႇသၢပ်ႇ တတ်းပႅတ်ႈဢႃႇသဝ သီႇၽႃႇၵၢၼ်သေလႅဝ်းလႄႈ ၼိပ်ႉပႃႇၼင်ႇ တီႈၽႃႇၼိပ်ႉပၢၼ်ႇၼၼ်ႉ ႁူၼ်ႇတု လႆႈထိုင်သေၵမ်းၶႃႈ။ မမ ပုၺ်ႇၺင်ႇ ၽႃႇၵင်ႇ ၽွၼ်းလီဢၼ်ၶႃႈ လႆႈမႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သွင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ ပီႈၼွင်ႉ ၺႃႇတိၵႃႇ ၶူးဝႃး ဢုပၸ်ႉၸႃႇ ဢႃႇၸၢၼ်ႇ ၶူးသြႃႇသင်ႇသွၼ် မိတ်ႈၸဵဝ်းသႁၢႆ လႄႈ သပ်ႉပသတ်းတင်းလၢႆမူၼ်း သမႃႇလၽၼ်ႇတု ႁႂ်ႈလႆႈလပ်ႉဢႃႇၼိသွင်ႇၽွၼ်းဝုၼ်း ၵပ်းလူၺ်ႈၽူႈၶႃႈ တင်းလၢႆမူၼ်း သေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ ဢိမင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ သီႇလၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ယင်ႇၵိၼ်ႇၸိ ၵုသလင်ႇ ၵမ်ႇမင်ႇ ၵတပင်ႇ ၵမ်ႇမင်ႇ သပ်ႉပေႇႁိ ၵတေႇႁိ Kataṃ puññaṃ no anumodantu suṇantu bhonto ye devā asmiṃ ṭhāne adhigatā dīghāyukā sadā hontu sabbasattānaṃ sukhī attānaṃ pariharantu. Mātā pitā sukhitā hontu dukkhā pamuñcantu. Sabbe ñātikā sukhitā hontu dukkhā pamuñcantu. Sabbe aññātikā sukhitā hontu dukkhā pamuñcantu. Sabbe pisā sabbe yakkhā sabbe petā sukhitā hontu dukkhā pamuñcantu. Sabbe nakkhattā sukhitā hontu dukkhā pamuñcantu. Sabbe devā sukhitā hontu dukkhā pamuñcantu. Sabbe ācariyupajjhāyā sukhitā hontu dukkhā pamuñcantu. Sabbasampattīnaṃ samijjhantu. Vandāmi buddhaṃ sabbaṃ me dosaṃ khamatha me bhante. Vandāmi dhammaṃ sabbaṃ me dosaṃ khamatha me bhante. Vandāmi saṅghaṃ sabbaṃ me dosaṃ khamatha me bhante. Vandāmi upajjhāyācariye sabbaṃ me dosaṃ khamatha me bhante. Vandāmi kammaṭṭhānaṃ sabbaṃ me dosaṃ khamatha me bhante. Vandāmi ārāme baddhasīmāyaṃ sabbaṃ me dosaṃ khamatha me bhante. Vandāmi cetiyaṃ sabbaṃ sabbaṭṭhānesu patiṭṭhitā sarīradhātu mahābodhiṃ buddharūpaṃ sakalaṃ sadā nāgaloke devaloke brahmaloke jambudīpe laṅkādīpe sarīradhātuyo kesādhātuyo arahantadhātuyo cetiyaṃ gandhakuṭiṃ caturāsītisahasse dhammakkhandhe sabbesaṃ pādacetiyaṃ ahaṃ vandāmi sabbaso. Sādhu, sādhu, sādhu.